ၸွင်ႇတၵ်းမီးတင်း တၵႃႇလုင်းသၢၼ်း ပႃႈပဝ်ႇႁဝ်းၶဝ် ပေႃႈမႄႈလုၵ်ႈလၢၼ် လၢၼ်လိၼ် တင်းသဵင်ႈ ၼင်ႇႁိုဝ်ပေႃးတေ ၽေးၵၢင်း ယၢၼ်ၵၢင်း ဢၼ်ႇတရၢႆႇၵၢင်း ၵႂႃႇဝၼ်းတၢင်းမိူဝ်းၼႃႈ ဝႃႈၸိူင်ႉၼင်ႇၼႆသေ ပီႈပၢင်သင်ႇၶႃႇတေႃႇၶဝ်ၸဝ်ႈ ၸွႆႈႁွတ်ႈၽႅဝ်မႃးၼႂ်းႁေႃတေႃႇႁိူၼ်းသေယဝ်ႉ လႆႈမႃးၵၢပ်ႈသမ်ႉၵၢပ်ႈပၢၼ်း မႃးလႆႈမႃးလူႇမႃးတၢၼ်း ၶူဝ်းလူႇၶူဝ်းတၢၼ်း လႆႈမႃးထွမ်ႇပရိတ်ႈထွမ်ႇတြႃး ပဵၼ်ဢၼ်ယဝ်ႉယႃႇလီငၢမ်းယဝ်ႉလႄႈ ဢၼ်ဝႃႈ ၼင်ႇႁိုဝ်ပေႃးတေၽေးၵၢင်း ယၢၼ်ၵၢင်း ဢၼ်ႇတရၢႆႇၵၢင်း ဢၼ်ဝႃႈၼႆႉ ၽေးဢၼ်ဝႃႈၼႆႉ မၼ်းမႃးတၢင်းလႂ်ၼႆႉ ၽေးဢၼ်မႃးတၢင်းၼွၵ်ႈမီးမဵဝ်း ၽေးဢၼ်မႃးတၢင်းၼႂ်းမီးမဵဝ်း ၼေႃႈ။ ၽေးယၢၼ်ဢၼ်ႇတရၢႆႇ ဢၼ်ဝႃႈၼႆႉ ဢၼ်လုၵ်ႉတၢင်းၼွၵ်ႈမႃးၼၼ်ႉ ႁဝ်းပိုင်ႈဢဝ် ဢၼ်ပဵၼ်ပရိတ်ႈတေႃႇတြႃးတေႃႇၵမ်ႇမဝႃႇသႃႇၸိူဝ်းၼႆႉ ဢၼ်ၽြႃးပဵၼ်ၸဝ်ႈႁေႃးမႃး လွင်ႈႁႄႉ ၽေးၶဵၼ်ၼၼ်ႉ ၸုမ်းသင်ႇၶႃႇရႁၢၼ်းၶဝ်ၸဝ်ႈၼႆႉၵေႃႈ လွတ်ႈပၼ်ႁေႃးပၼ် ဢၼ်ပဵၼ်ၽေးၶဵၼ် ဢၼ်လုၵ်ႉတၢင်းၼွၵ်ႈႁဵမ်မႃးၼၼ်ႉတႄႉ ဢၼ်ပဵၼ်ပရိတ်ႈတေႃႇတြႃးတေႃႇၵမ်ႇမဝႃႇသႃႇၸိူဝ်းၼႆႉ တေႁႄႉလႆႈႁၢမ်ႈလႆႈယူႇၼႆ။ ၵူၺ်းၼႃႇ ၽေးၶဵၼ် ဢၼ်လုၵ်ႉတၢင်းၼႂ်းမႃးၼႆႉၵေႃႈ တေမီးၼႆ။ ဢၼ်လုၵ်ႉတၢင်းၼႂ်းမႃးၼၼ်ႉတႄႉ ႁဝ်းတေလႆႈႁၢမ်ႈဢဝ်ႁင်းၵူၺ်းဝႃႈၼႆ။ ဢၼ်လုၵ်ႉတၢင်းၼႂ်းမႃးၼႆႉ ဢီႈသင်ၼႆ ၽေးလေႃးၽႁဝ်း တေႃးသႁဝ်း မေႃးႁႁဝ်း ဢၼ်ဢွၵ်ႇမႃးၼႂ်းဢူၵ်းဢူၵ်း မူႇႁူဝ်ၸႂ်ၼၼ်ႉတႄႉ ဢဝ်ၵမ်ႇမဝႃႇသႃႇၽတ်းမၼ်းႁၢႆဝႃႈၸိူင်ႉၼႆၼႃႇ။ ဢၼ်ၼႆႉ ဢၼ်လုၵ်ႉတၢင်းၼႂ်းမႃး ၼၼ်ႉၸင်ႇဝႃႈ ၽေးယၢၼ်ၸႃႉ ပဵၼ်လေႃးၽ တေႃးသ မေႃးႁ သၢမ်ဢၼ်ၼႆႉၼႃႇ။ ဢၼ်ၼႆႉ မၼ်းပဵၼ်ၽေးတၢင်းၼႂ်းၼႆႉ လုၵ်ႉဢဝ်မူႇႁူဝ်ၸႂ်ႁဝ်း သေဢွၵ်ႇမႃးၼႃႇ။ ၽေးၸိူင်ႉၼႆၼႆႉၼႆႉ ႁဝ်းတေလႆႈႁႄႉႁၢမ်ႈဢဝ်ၵူၺ်း၊ ႁဝ်းတေလႆႈဢဝ်သတိႁေ ဢဝ်ပိင်ႇၺႃႇႁေ ႁႄႉႁၢမ်ႈၼႆႉ ၸင်ႇတေလႆႈၼႆဝႃႈ။ ဢၼ်ၼၼ်ႉၼေႃႈ ပၢင်သင်ႇၶႃႇရႁၢၼ်းၶဝ် မႃးၽတ်းၵမ်ႇမဝႃႇၼႆႉ ႁႂ်ႈလေႃးၽႁဝ်းႁၢႆ တေႃးသႁၢႆ မေႃးႁၢႆ မၼ်းႁၢႆလႆႈတႄႉၼၼ်ႉ ႁဝ်းတေလႆႈဢဝ်သတိႁေ ၺၢၼ်ႇပိင်ႇၺႃႇႁဝ်းႁေ တေလႆႈႁႄႉႁၢမ်ႈဢဝ်ႁင်းၵူၺ်း ဢၼ်ၼၼ်ႉၼႆႉၼႃႇ။ တၵႃႇလုင်းသၢၼ်ၼေႃႈ ၽေးလေႃးၽ ၽေးလေႃးၽ မၼ်းပဵၼ်ၼႆႉ ပေႃးလေႃးၽၼႆႉ ပေႃးဝႃႈ ထမ်ႇမတႃႇယူဝ်းယူဝ်းတႄႉ မၼ်းမီးၵူႈၵေႃႉ လေႃးၽၼႆႉတႄႉၼေႃႈ။ ပေႃးပဵၼ်ဝိတမလေႃးၽ ပေႃးၼႆ မၼ်းပူၼ်ႉၵႂႃႇၼႆႉ မၼ်းလိူဝ်ၵႂႃႇႁႅင်းဢႃႈ။ ပေႃးဝႃႈဝိတမလေႃးၽၼႆႉ လေႃးၽၼၼ်ႉ ပေႃးမၼ်းႁႅင်းၼႃႇ ဢႃႇလႃႇၼႆႉ ၵူၼ်းႁဝ်းၼႆႉ ဢမ်ႇသိုဝ်ႈယူဝ်းတေႃႇၵၼ်ၼေႃႈၼႆႉ ၼႆႉၼႃႇ ဢမ်ႇသိုဝ်ႈယူဝ်းတေႃႇၵၼ်ၼေႃႈ။ ယႃႇဝႃႈပိူၼ်ႈဢဝ်ၵူၼ်းႁိူၼ်းလဵဝ်ၵၼ်ၼေႃႈ ၶႂ်ႈၵူတ်ႉၶႂ်ႈမဵဝ်းၵၼ်မႃး ဢမ်ႇလႆႈဝႆႉၼႃႇ။ လေႃးၽၼႆႉ ပေႃးမၼ်းႁႅင်းမႃး ပေႃးၼႆ ပဵၼ်ၸိူင်ႉၼၼ်ၼႆႉ မၼ်းဢဝ်သုၼ်ႇတူဝ်ပဵၼ်ယႂ်ႇတိၵ်းတိၵ်းၵေႃႈ တူၺ်းသုၼ်ႇတူဝ်တိၵ်းတိၵ်းၵေႃႈ လေႃးၽလူင်ၼၼ်ႉၼႃႇ ၼေႃႈ။ ပေႃးလေႃးၽႁဝ်းႁႅင်းၼႆ ပဵၼ်ဢတ်ႉတၵႂႃႇၼႆ ပေႃးဢတ်ႉတႁဝ်းႁႅင်းမႃး ပေႃးၼႆ လွင်ႈသိုဝ်ႈလွင်ႈယူဝ်းၵေႃႈ ဢမ်ႇမီးယဝ်ႉၼႆၶႃႈမႃး။ ၵွင်ႉလႄႈၵွင်ႉ ပေႃးဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်ၼႆ မိူဝ်ႈပိူၼ်ႈပႆႇႁူႉဝႆႉလႄႈ ပိူၼ်ႈတေယုမ်ႇယမ်ႁဝ်းၼေႃႈ။ ပေႃးပိူၼ်ႈႁူႉမႃး ပေႃးၼႆတႄႉ ပိူၼ်ႈသမ်ႉယုမ်ႇယမ်ႁဝ်းမႃးသေဢမ်ႇၵႃး လွင်ႈယူႇသေၼပ်ႉယမ်မၼ်းၵေႃႈ မီးၵႂႃႇၼႆ ပဵၼ်ၸိူင်ႉၼၼ်ၵႂႃႇၼႆ။ ၵမ်းၼႆႉ ပိူၼ်ႈၼႆႉ တွပ်ႇထိုင်တႅၼ်းၶိုၼ်းႁႂ်ႈၼႆၼႆႉ ၼႆၼႃႇ။ ပေႃးပဵၼ်ၸိူင်ႉၼၼ် ပေႃးၼႆ ပဵၼ်ၽေးပဵၼ်ၶဵၼ်မႃး ဢၼ်ၽေးၶဵၼ်ဢၼ်ၼႆႉ မၼ်းတေဢဝ်လေႃးၽ ဢၼ်ဢွၵ်ႇမႃးၼႂ်းဢူၵ်းမႁူဝ်ၸႂ်ၸဝ်ႈၵဝ်ႇၼၼ်ႉ ႁွင်ႉမႃးဢွၼ်ပဵၼ်ၼႆ။ ဢၼ်ပဵၼ်ၽေးၶဵၼ်မဵဝ်းၼႆႉတႄႉၵေႃႈ ႁဝ်းတေလႆႈဢဝ်သတိႁေ ၺၢၼ်ႇပိင်ႇၺႃႇႁေ ဢဝ်လႄႈ ႁႄႉဢဝ်ႁၢမ်ႈဢဝ်ႁင်းၵူၺ်းဢႃႈ ၼႆဝႃႈၼေႃႈ။ ဢဝ်ပရိတ်ႈ ဢဝ်တြႃး ၵမ်ႇမဝႃႇသႃႇ ၸိူဝ်းၼႆႉ မႃးၽတ်းမႃးႁေႃးၼႆ မၼ်းလႆႈၼႆဝႃႈ ၸိူင်ႉၼၼ်လႄႈၼေႃႈ။ ၼၼ်ႉၵေႃႈ ႁဝ်းလူဝ်ႇပွင်ႇၸႂ်ဝႆႉၼႆႉ ႁဝ်းပဵၼ်သင်ၼႆ ႁဝ်းပဵၼ်ၸဝ်ႈ ႁဝ်းလူဝ်ႇႁူႉၼႆ ပေႃးႁူႉပေႃးၼႆ ႁဝ်းလူဝ်ႇၺၢပ်ႈပလိၵ်ႈမၼ်းၼႃႇၼေႃႈ။ ဢေႃႈ ၼႆတႄႉ မၼ်းၸိုဝ်ႈဢေႃႈ ၸႂ်ႈဢေႃႈ ၼႆ ႁဝ်းၵေႃႈႁူႉတူဝ်ႁဝ်း ပေႃးမၼ်းမၢၼ်ႇမႅၼ်ႈၸွမ်းတြႃးယဝ်ႉ ဝႃႈၼႆတႄႉ ၵဝ်ၵႂႃႇႁဵတ်းၼႆတေႃႇပိူၼ်ႈၼႆ ပေႃးပိူၼ်ႈႁူႉၵႂႃႇ တေဢမ်ႇလီၼႆ ပိူၼ်ႈႁဵတ်းတေႃႇၵဝ် ၵဝ်တေဢမ်ႇၵဵၼ်ႇၼႃႇ ၵဝ်ၵႂႃႇႁဵတ်းတေႃႇပိူၼ်ႈ ႁဝ်းႁူႉ ပိူၼ်ႈႁူႉၵႂႃႇၼႆ ပိူၼ်ႈတေဢမ်ႇၵဵၼ်ႇၼႃႇ ပိူၼ်ႈတေဢမ်ႇလီဢေႈၼႆ ပေႃးႁဝ်းႁူႉပေႃးၼႆၵေႃႈ ႁဝ်းလူဝ်ႇၺၢပ်ႈပလိၵ်ႈမၼ်းၼေႃႈ ၼႃႇ တေဢမ်ႇပဵၼ်ၼႃႇ ၼႃႇ။ ၼႆၵေႃႈ ၶႂ်ႈပၼ်တၢင်းၶႆႈၸႂ်ၼႃႇ။ ဢၼ်ၼႆႉၵေႃႈ လေႃးၽၼႆႉ မၼ်းပဵၼ်တုၵ်ႉၶ မၼ်းပဵၼ်လွင်ႈဢၼ်ႇတရၢႆႇၽေးၶဵၼ် ၵူႈမဵဝ်းမဵဝ်း မႃးၸူးတူဝ်ႁဝ်း။ ဢၼ်ၼႆႉပိူၼ်ႈဝႃႈ ၽေးၶဵၼ် ဢွၵ်ႇၼႂ်းဢူၵ်းမႁူဝ်ၸႂ်ၼႆဝႃႈၼႆၼႃႇ။ တေႃးသ ဢၼ်ဝႃႈၼၼ်ႉ ၶႅၼ်းႁူႉလီဝႃႈ တေႃးသ လွင်ႈတေႃးသၼႆႉၼေႃႈ လွင်ႈၵဵမ်ၼပ်ႉႁၢၼ်ႉၸႂ် ၼႂ်းဢူၵ်းၼႂ်းၸႂ်ႁဝ်းၼၼ်ႉ ဢၼ်ၼႆႉပဵၼ်တေႃးသၼႆႉ။ ဢၼ်ၼႆႉၵေႃႈ ႁဝ်းလူဝ်ႇႁူႉဝႃႈၼႆ လူဝ်ႇဢဝ်သတိ ဢဝ်ၺၢၼ်ႇပိင်ႇၺႃႇႁေလႄႈ ထိင်းဢဝ်ႁင်းၸဝ်ႈၵဝ်ႇ ႁႄႉႁၢမ်ႈဢဝ်ႁင်းၸဝ်ႈၵဝ်ႇႁႂ်ႈတေလႆႈ။ တေႃးသၼႆႉ ႁဝ်းၵႂႃႇဢွၵ်ႇတေႃႇပိူၼ်ႈၵေႃႈ လီၼၼ်ႉၼႃႇ ၼႆၼႃႇ ပိူၼ်ႈမႃးဢွၵ်ႇတေႃႇႁဝ်းၵေႃႈ လီၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆ တေႃးသၼႆႉၵေႃႈ ႁွင်ႉၽေးႁွင်ႉၶဵၼ်သႂ်ႇတူဝ် သႂ်ႇၸႂ်ႁဝ်းတိၵ်းတိၵ်း။ ပိူၼ်ႈၼၼ်ႉ ပဵၼ် ပဵၼ်ၼႃႇ ႁဝ်းဢၼ်ပဵၼ်တေႃးသ မေႃးႁၼႆႉ ႁဝ်းပေႃးလိူတ်ႇပေႃးမႆႈ ပေႃးယႃႉတူဝ်ႁဝ်းၸႂ်ႁဝ်းဢွၼ်တၢင်းဝႃႈ ပေႃးပဵၼ်ၶဵၼ်ႁဝ်းဢွၼ်တၢင်းဝႃႈ ပေႃးဢၼ်ပိူၼ်ႈမီးလူမ်းယၢင်ႇၼၼ်ႉ လိူတ်ႈလိူဝ် ဝႃႈသင်ဝႃႈၸိူင်ႉၼၼ်ၼႆ ပေႃးတေႃးသဢွၵ်ႇမႃးၼႆ လိူတ်ႈမၼ်းၶိုၼ်ႈၼႃႇ ပေႃးလမ်ပေႃးလႅင်မႃးယူႇၼႃႇ လိူတ်ႈၵေႃႈၶိုၼ်ႈမႃးၼႆ။ ဢၼ်ၼႆႉ ပေႃးမေႃထိင်းမႃးၼႆႁိုဝ် လိူတ်ႈၼႆႉ ပေႃးၶိုၼ်ႈၼႃႇဢလႃးၼႆ ဢဝ်မေႃလိူတ်ႈႁဝ်းၶၢတ်ႇၵႂႃႇႁႃႉ မေႃပဵၼ်ၵႂႃႇႁႂ်ႈမဵဝ်းမဵဝ်းၼႆၼႃႇ။ ပေႃးမၼ်းပဵၼ်ၵႂႃႇ ပေႃးၼႆၵေႃႈ ၼႆၵေႃႈ ၸႂ်ႈဝႃႈ ၽေးယၢၼ်ႇဢၼ်လုၵ်ႉတၢင်းၼွၵ်ႈမႃး မၼ်းဢွၵ်ႇလုၵ်ႉဢွၵ်ႇၼႂ်းဢူၵ်းမူႇႁူဝ်ၸႂ်ၸဝ်ႈၵဝ်ႇမႃး။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ တေလႆႈဢဝ်သတိ ဢဝ်ၺၢၼ်ႇပိင်ႇၺႃႇ ႁႂ်ႈထိင်းသိမ်းႁင်းၸဝ်ႈၵဝ်ႇ ၼႆဝႃႈ။ ၼေႃႈ ၸဝ်ႈမုၼ်ၸဝ်ႈၶဝ်မႃးၽတ်းပလိၵ်ႈ ဝၢၼ်းပလိၵ်ႈၸိူင်ႉၼၼ် ၽတ်းၵမေႃႇၸိူင်ႉၼၼ် ၵေႃႈမၼ်းလႆႈ ဢၼ်ၼႆႉတႄႉၼႆဝႃႈၼေႃႈ။ မၼ်းဢွၵ်ႇၼႂ်းမူႇၸႂ်ၼၼ်ႉတႄႉ ပဵၼ်တႃႇဝုၼ်ႇဝူတ်ႉတြႃးၸဝ်ႈၵဝ်ႇ။ ႁဝ်းလူဝ်ႇလႆႈမီးသတိမီးၺၢၼ်ႇ ႁႂ်ႈလူဝ်ႇမေႃထိင်းသိမ်း ဢေႃႈ ပဵၼ်တေႃးသ တေႃးသဢမ်ႇပၼ်လီပၼ်တၢင်းၶီၸဝ်ႈၵဝ်ႇၼႆ ႁဝ်းလူဝ်ႇပွင်ႇၸႂ်ဝႆႉၼေႃႈ။ တေႃးသၼႆႉ ၶဵၼ်ၼမ်ၵေႃႉၸမ်ၸႂ်ၸၢင်ႈပၢႆႈၼႆ မၼ်းတေၼႆ ပိူၼ်ႈဝႃႈၼေႃႈ။ တေႃးသၼႆႉ ၶဵၼ်ၵူၼ်းၼမ်ဢႃႈၼႆ ၵူၼ်းၸမ်ၸႂ်ႁဝ်းၵေႃႈ ၸၢင်ႈပၢႆႈယႂ်ႇယႂ်ႇ ဝႃႈပိူၼ်ႈႁဝ်းၵူၼ်းႁိူၼ်းလဵဝ်ၵေႃႈ မႅၼ်ႈၵၼ်ဢဝ် တေႃးသဢွၵ်ႇမႃးၼႆ ၼႆႉၼႃႇ။ ၼႆၵေႃႈ ႁဝ်းလူဝ်ႇထိင်းသိမ်းဢဝ်ႁင်းႁဝ်းၼႆဝႃႈ ၽြႃးပဵၼ်ၸဝ်ႈဝႃႈ ၽေးၶဵၼ်ဢၼ်မႃးတၢင်းၼႂ်း ဝႃႈ ၼေႃႈ မေႃးႁ ဝႃႈၵမ်းၼႆႉ မေႃးႁ ဢၼ်ဝႃႈပဵၼ်ဢၼ်လႂ်ၼႆႉ ဢၼ်ၼႆႉလီႁဵတ်း ဢၼ်ၼႆႉဢမ်ႇလီႁဵတ်း ဢၼ်ၼႆႉထုၵ်ႇ ဢၼ်ၼႆႉမႅၼ်ႈ ပေႃးဢမ်ႇမေႃဝေႇၽၢၼ်ႇ ပေႃးဢမ်ႇမေႃၶႂၢႆးၶျႃး ပေႃးဢမ်ႇႁူႉလႆႈ မဵဝ်းၼၼ်ႉ ပိူၼ်ႈဝႃႈ မေႃးႁ ဝႃႈၼႆ။ ၸဝ်ႈၵဝ်ႇပဵၼ်ႁင် ႁူႉတူဝ်ၼၼ်ႉ ပိူၼ်ႈဝႃႈ မေႃးႁ ဝႃႈ။ ၸဝ်ႈၵဝ်ႇပဵၼ်လေႃးၽ မၼ်းပေႃးလူၼ်ႉပေႃးလိူဝ် ပဵၼ်ဝိတမၵႂႃႇဝႃႈ မၼ်းပူၼ်ႉပႅၼ်ၵႂႃႇဝႃႈ မၼ်းပေႃးထမ်ႇမတႃႇယူဝ်းယူဝ်း ၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈဝႆႈ ၶႂ်ႈၵႂႃႇ ၶႂ်ႈမႃး မွင်ၼၼ်ႉတႄႉၵေႃႈ မၼ်းမီးယူႇႁင်းၽႂ်မၼ်းၵူႈၵေႃႉၼႆႉ။ ပေႃးဝႃႈမၼ်းပူၼ်ႉဢဝ်ၼႆ မၼ်းၸင်ႇႁဝ်းဝႃႈ မိူဝ်ႈၵႆႈၼႃႇ ပဵၼ်ၽေးၵႂႃႇဢဝ်ၼႃႇၼႃႇ။ ယင်းၵႃႈယဝ်ႉ တၢႆသေလူၺ်ႈပေႉၼႆႉၼႃႇ မၢၼ်ႈၶဝ်ဝႃႈ ပေႃးမၼ်းတူတ်ႇတၢၼ်ႇတၢၼ်ႇၵူၺ်းလႄႈ မၼ်းၵေႃႈပဵၼ်ယႃႈယႃဢဝ်ၼေႃႈ။ ႁဝ်းဝႃႈမၼ်းၸိူင်ႉၼႃႇ ၶႂ်ႈမၢၵ်ႈၶႂ်ႈမီးၸိူင်ႉပိူၼ်ႈ ႁဝ်းၶတ်းၸႂ်ႁဵတ်းၵၢၼ် လေႃးၽၼေႃႈ လေႃးၽတႄႉၵေႃႈ ႁၼ်ပိူၼ်ႈမၢၵ်ႈမီးလီပဵၼ်ၼႆ ၶႂ်ႈပဵၼ် ၶႂ်ႈမၢၵ်ႈၶႂ်ႈမီး ၶႂ်ႈလီၶႂ်ႈၵျႃႉ ယိူင်ႈပိူၼ်ႈ ၶတ်းၸႂ် ႁဵတ်းၸိူင်ႉၼၼ်တႄႉ လေႃးၽထမ်ႇမတႃႇ ယူဝ်းယူဝ်းတႄႉၵေႃႈ မၼ်းမီးယူႇႁင်းၽႂ်မၼ်း မုၼ်ၸဝ်ႈၵေႃႈမီး ၵူၼ်းႁိူၼ်းၵေႃႈမီး ၼေႃႈ။ သင်ၸိူဝ်ႉဝႃႈ မၼ်းပူၼ်ႉပႅၼ်ဢဝ်ၼႆတႄႉ ၵူၼ်း မိူဝ်ႈတင်းပိူၼ်ႈတင်းႁဝ်းၼႆႉ ႁူမ်ႈၵၼ်ႁဵတ်းၵၼ် ဝႃႈၼႆၵေႃႈ ၼေႃႈ ႁူႉၼၼ်ႉၼႃႇ ၵမ်ႈၽွင်ႈၼႆႉၵႂႃႇ ၽိတ်းၵၼ် ၵမ်ႈၼမ်ၼႃႇ ယႃႇလႆႈဝႃႈ မၢင်ႇၵၼ်တၢႆၵေႃႈမီး ၸိူင်ႉၼႆၼႃႇ။ ၼၼ်ႉၵေႃႈ လေႃးၽဢၼ်ဝႃႈၼၼ်ႉ မၼ်းပဵၼ် မီးယူႇၼႃႇ။ ဢေႃႈ တင်းပိူၼ်ႈတင်းႁဝ်းဢေႈ ၼႆ လူဝ်ႇမျႃးမျႃးတႃးတႃးၵၼ် ပေႃးမၼ်းမီးပၼ်ႁႃၼၼ်ႉၼႃႇ။ မၢင်ပွၵ်ႈၼႆႉ ႁဝ်းၶႂ်ႈလႆႈလုမ်းလုမ်းဢႃႈလႄႈ ၵႂႃႇပိၵ်ႉၽၢႆႇပိူၼ်ႈၼႆ မႃးၵွၵ်ႇၽၢႆႇႁဝ်းလုမ်းလုမ်းၼႆၵေႃႈ ၸဝ်ႈၼၢင်းၵၼ်ၽိတ်းၵၼ် မေႃမီး မိူင်းပိူၼ်ႈၼႃႇ ႁဝ်းယၢမ်ႈယိၼ်းၼႆ ၵမ်းၵမ်းၼေႃႈ။ လေႃးၽၸိူင်ႉၼၼ်ၼႃႇၼေႃႈ။ ၵိၼ်ၼပ်ႉၵၼ်ၼႆႉ ပဵၼ်တေႃးသ ၵမ်းသုတ်းဝႃႈ ၽႆးၸုတ်ႇပုမ်ၶဝ်ႈၵၼ်ၼႆၵေႃႈမီး မိူင်းပိူၼ်ႈၼႃႇ။ ပဵၼ်ၸိူင်ႉၼႆဢႃႈ တေႃးသမၼ်းလိူဝ်ၼၼ်ႉၼႃႇ။ ပေႃးထမ်ႇမတႃႇယူဝ်းယူဝ်းတႄႉၵေႃႈ မၼ်းမီးယူႇႁင်းၽႂ်မၼ်းၵေႃႈ ပေႃးမၼ်းလူတ်ႉမၼ်းလိူဝ်မႃးၼႆ ၶႂ်ႈဝႃႈၸေႃႇၵႃးပိူၼ်ႈ ၶႂ်ႈၵႂႃႇႁဵတ်းတီႈပိူၼ်ႈ ၶႂ်ႈပိူၼ်ႈလူႉ ၶႂ်ႈပိူၼ်ႈလႅဝ်ၼႆ မီးမႃးၼႃႇ။ ပေႃးပဵၼ်ၸိူင်ႉၼၼ် ပေႃးၼႆၵေႃႈ ပဵၼ်ၶဵၼ်တေႃႇႁဝ်း ယူႇၼႆလႄႈၼႃႇ။ ပေႃးႁဝ်းၵႂႃႇႁဵတ်းတီႈပိူၼ်ႈၵေႃႈ ပိူၼ်ႈၶိုၼ်းႁဵတ်းတီႈႁဝ်း ၽြႃးပဵၼ်ၸဝ်ႈဝႃႈ မိူၼ်ၸိူင်ႉႁဝ်းယၵ်ႉၸၢင်ႈဝႆႉၼႆၼႃႇ ၼေႃႈ။ ပေႃးႁဝ်းၵႂႃႇယုမ်ႉတေႃႇပိူၼ်ႈၵေႃႈ ၼႂ်းၸမ်ၼၼ်ႉ တေယုမ်ႉတေႃႇႁဝ်းလူး ၼေႃႈ။ ပေႃးႁဝ်းၵႂႃႇမီးၸုမ်ႇမီးၽၼ်း ၵႂႃႇပဵၼ်တေႃႇပဵၼ်မူၼ်း ၼႂ်းမၢၼ်ႇၸမ်ၵေႃႈ ၶိုၼ်းႁဵတ်းၼၼ်တေႃႇႁဝ်းၶိုၼ်းဝႆႉၼႆ။ မၼ်းမိူၼ်ၼၼ်ဝႆႉလႄႈ ၶိုၼ်းတုမ်ႉတွပ်ႇမႃးၸိူင်ႉၼၼ်။ မေႃးႁၼႆႉ ၸဝ်ႈၵဝ်ႇပဵၼ်သင်ၼႆ လူဝ်ႇႁူႉတူဝ်ၼႃႇ လူဝ်ႇႁူႉတူဝ်ၼႆႉ။ ပေႃးဝႃႈႁဝ်းဢမ်ႇႁူႉတူဝ် ပဵၼ်သင်ၵေႃႈဢမ်ႇႁူႉ လီႁဵတ်းႁႃႉ ဢမ်ႇလီႁဵတ်းႁႃႉ ဢၼ်ၼႆႉ ၸဝ်ႈၵဝ်ႇပဵၼ်သင်ၵေႃႈ ပေႃးဢမ်ႇႁူႉတူဝ်ႁူႉႁၢင်ႈၵႂႃႇ ပေႃးၼႆတႄႉ မေႃးႁ ႁႅင်းၼႃႇဢလႃးဝႃႈ။ မေႃးႁၼႆႉ ပေႃးမၼ်းႁႅင်းၼႃႇဢလႃး ပေႃးၼႆၵေႃႈ ပလိၵ်ႈမၼ်းပေႃးဢမ်ႇမီးၵႂႃႇ ႁဝ်း ၶႂ်ႈႁႅင်းၵေႃႈ ၵမ်ႉၸႂ်မၢင်ၵႂႃႇ ၵူႈဝႃႈၵူႈမဵဝ်း ပေႃးပဵၼ်ၸိူင်ႉၼၼ်ၵေႃႈ ႁႂ်ႈပဵၼ်ၶဵၼ်ၶိုၼ်းၵဝ်ၼႆႉ ၼေႃႈ မေႃးႁၼေႃႈၼႆႉ ၼေႃႈ သၢင်ႇၶႅင်ႇ ၸႂ်သၢင်ႇၶႅင်ႇ ပေႃးဢမ်ႇမီးၵႂႃႇ ၸႂ်တြႃး ပေႃးဢမ်ႇမီးၵႂႃႇ ဢၼ်ၼၼ်ႉပဵၼ်မေႃးႁသုင်ႇၼႃႇ ဢလႃးၼၼ်ႉ ပဵၼ်ၸိူင်ႉၼၼ်ၼႃႇ။ မေႃးႁၼႆႉ သုင်ႇၼႃႇ ဢလႃး ပေႃးၼႆၵေႃႈ ၵတ်းယဵၼ်လႆႈၼၼ်ႉၼႃႇ တူၺ်းမိူင်းႁဝ်းမိူဝ်ႈလဵဝ်ၼႆႉလူး ၼေႃႈ လေႃးၽ တေႃးသ မေႃးႁ သၢမ်ဢၼ်ၼႆႉၼႃႇ ၽႂ်ၵေႃႈၼေႃႈ လေႃးၽ လေႃးၽ ၽႂ်ၶႂ်ႈယိူင်ႈယႂ်ႇ ၽႂ်မၼ်း ၽႂ်ၵေႃႈႁဵတ်းၼႆ တေႃးသၼႆႉ ၵေႃႈဢမ်ႇၵိၼ်ၼပ်ႉၼိူဝ် မၼ်းဢမ်ႇၵိၼ်ၼပ်ႉၼိူဝ်ၵဝ် ႁၼ်ဢဝ်ၼၼ်ႉၼႃႇ မိူင်းႁဝ်းပဵၼ်ၽိုၼ်းပဵၼ်ၾႆး ၼႆႉ ဢၵျူဝ်း ဢၼ်ဢွၵ်ႇၼႂ်း ဢူၵ်းႁူဝ်ၸႂ်ၶွင်ၽႂ်မၼ်းၼႆႉ ၼႆႉပဵၼ်ၸိူင်ႉၼႆဝႆႉၼႆႉၼႃႇ။ မေႃးႁၼႆႉ ပေႃးဢမ်ႇႁူႉသုၼ်ႇပိူၼ်ႈသုၼ်ႇႁဝ်းဝႃႈ ၶႂ်ႈပဵၼ်ၼၢင်းပဵၼ်လူႇလႆႈ တႃႇသုၼ်ႇတူဝ်ၸဝ်ႈၵဝ်ႇ ႁဵတ်းၼၼ်ၼႆႉ မၼ်းလူၼ်ႉလိူဝ်ၼႃႇ ဢလႃးၼႆႉၵေႃႈ ပဵၼ်ၽေးၵႂႃႇၼႃႇ။ မိူင်းႁဝ်းၼႆႉ ပဵၼ်ၽေးဝႆႉၼႃႇ မိူဝ်ႈလဵဝ် ၵႂႃႇတူၺ်း ၵႂႃႇလႂ်ပႆတၢင်းလႂ်ၵေႃႈ တမ်ႈလီယဝ်ႉလႄႈ ဢၵျူဝ်းဝႃႈၼေႃႈ ၶုၼ်ၼမ်မိူင်းလူႉ ဢၼ်ဝႃႈ တိုၵ်ႉႁူႉမိူဝ်ႈလဵဝ်ၶႃႈၼေႃႈ။ ဢူဝ်ႈ ဝၼ်းၸဝ်ႈၵႂႃႇမိူင်းယႂ်ႇ ၸဝ်ႈၵႂႃႇမိူင်းယႂ်ႇ ပိူၼ်ႈပၢင်းႁေႃးတြႃးဝႃႈ ပေႃးဝႃႈပူၼ်ႉၶုၼ်လမ်ၵႂႃႇ ပေႃးၼႆၵေႃႈ ဢူဝ်ႈ ၸဝ်ႈဢိူၺ်း ဢဝ်မႃးလူင်ၸုင်ယေး ဝႃႈၼၼ်ၼႃႇ ဢဝ်ၽွမ်ႉလူမ်း ႁဵတ်းၼႆဝႃႈ မၼ်းၵေႃႈၽွမ်ႉလူမ်းၵေႃႈ ပေႃးဝႃႈၶဝ်ပိူၼ်ႈၵုမ်ႇၵူဝ်ၶဝ်ဝႆႉ ၸူၼ်ဝႃႈ ပႃႇဝႃႈ ပိူၼ်ႈၸမ်ႉၵူဝ် ၵုမ်ႇၵူဝ် ၵူၼ်းၽွမ်ႉလူမ်းၼႆႉ မၼ်းလႄႈ ၵႂႃႇဝႃႈၼႆၵေႃႈ ၵိုတ်းလႄႈ လူင်းဢႃႈ ၸႅတ်ႈလႄႈ ထၢမ်လႄႈ ႁဵတ်းၼၼ် ၵုမ်ႇၵူဝ်ၶဝ်ဝႆႉၼႃႇ ၵုမ်ႇလႆႈပၼ်ၶဝ်ဝႆႉလႄႈ ပေႃးဢမ်ႇပၼ် ႁဵတ်းတီႈၵူၼ်းၶဝ်ၼႆႉၼႃႇ ပိူၼ်ႈမိူၼ်ၸဝ်ႈတၢင်းၶႅၼ်းၼႃႇၼေႃႈ မိူၼ်ၸဝ်ႈတႄႉ ၶဝ်မႃးငွၵ်ႈတူၺ်းလီၵႂႃႇ လႄႈ လုၵ်ႉၵႃႈလႂ်မႃး ၶဝ်ၵေႃႈထၢမ်မွၵ်ႈၼၼ်ႉဝႆႉၼႆ ပေႃးပဵၼ်ၵူၼ်းႁိူၼ်းတႄႉ ဢမ်ႇလႆႈႁဵတ်း ပေႃးဝႃႈဢမ်ႇၸူၵ်းထွင်ႇမႃးၼႆတႄႉ ၵမ်းငၢင်ႈၼႃႇ လၵ်ႉၽႃ တူၺ်းသွၵ်ႈဢႆႈတေႃႇႁဵတ်းၼႆၼႆႉ ၼေႃႈ ၶိုင်ၵေႃႈလႆႈၶိုင် ၵိုတ်းၵေႃႈလႆႈၵိုတ်း သုၵ်ႉၸႂ်ၵေႃႈသုၵ်ႉၸႃႉ ၸဝ်ႈၵႃးၶဝ်ၵမ်ႈၽွင်ႈတႄႉ ဢၼ်ပေႃးႁၢင်ႈၼၼ်ႉတႄႉ မီးၵႃႈႁိုဝ်ၵေႃႈၼေႃႈ ငိုၼ်းႁဵင်သွင်ႁဵင် ပဵၼ်လႆႈၵႃႈႁိုဝ်ၵေႃႈ မၼ်းသိုဝ်ႉမႃး 4-5 ႁဵင် ပေႃးၸုၼ်ႉၼႆ ပေႃးၼႆၵေႃႈ မၼ်းသႂ်ႇၼေႃႈၼႆႉ။ ၸင်ႇဝႃႈ တႃႇၼ ၼွၼ်းၼႂ်းၵႂၢမ်းဢွင်ႇၵေႃႈၼႆႉၼႃႇ။ လွင်ႈယိုၼ်ႈလွင်ႈပၼ် ဢဝ်ငိုၼ်းသိုဝ်ႉတၢင်းႁႂ်ႈၵႂႃႇ ဝႃႈၼႆတႄႉ ဢမ်ႇမီးပၼ်ႁႃၼႆႉၼႃႇ။ ပေႃးသိုဝ်ႉလၢႆငိုၼ်း ဝႃႈၼႆတႄႉ ၶယၢပ်ႇဢိတ်းၼႆႉ တၢင်းၵႂႃႇတၢင်းပႆၼႆႉၼႃႇ မိူဝ်ႈလဵဝ်ၼႆႉ ဢဝ်လူတ်ႉၼမ်ႉမၼ်းၼမ် ပေႃးၵႂႃႇဝႃႈၼႆ ၵမ်းၸုမ်း ၶူဝ်းလၢႆးၶူဝ်းၶဵဝ်ဢႃႈ ၵမ်းယၢင်ႇဢႃႈ ၶူဝ်းၵၢင်ႉဝႃႈ ၵမ်းလွႆဝႃႈ ဢူႈ မီးၼမ်ၸႃႉ ၵမ်းမၢၼ်ႈဝႃႈၼႆၼႃႇ ၵေႃႈၸွမ်းတၢင်းၵူႈပဵၼ်ၶဝ်လၢႆလၢႆ ၼေႃႈ။ တီႈဢၼ်လႂ်ၵေႃႈ ဢၼ်လႂ်ၵူဝ်ၼႃႇ ၵုမ်ႇၵူဝ်ၶဝ်ၵေႃႈလႆႈ ၶဝ်လႆႈၶဝ်ဝႃႈ လွင်ႈႁူမ်ႇလူမ်ႈၼႆႉၵေႃႈ ၼႃႇ မၼ်းႁူမ်ႇလူမ်ႈဢၼ်လႂ် မၼ်းလဵဝ်ၼႆႉၼေႃႈ ပဵၼ်ၽေးပဵၼ်ၶဵၼ်ဢၼ်ၼၼ်ႉၼႃႇ ၸိူဝ်းၼႆႉ မီးၼမ်ၼႃႇၼႆႉ ၶုၼ်ၼမ်မိူင်းလူႉၼေႃႈ ဢဝ်မိူင်းလူႉၼေႃႈ ပဵၼ်ဢၼ်ၼႆႉၵေႃႈ မၼ်းၸိုဝ်ႈမိူင်းတႄႉ ဢမ်ႇလူႉ ၵူၼ်းလူႉဝႆႉ ၼေႃႈ။ ပိူၼ်ႈႁမ်ႉဝႃႈ ၵူၼ်းလူႉ ပိူၼ်ႈႁမ်ႉဝႃႈ မိူင်းလူႉၼႆလႄႈ ၼႆႉ ၼေႃႈ။ မၼ်းမိူၼ်ၸိူင်ႉၼၼ် ပိူၼ်ႈဝႃႈ ႁိူၼ်းၼႆႉ မေႃးယႃႈဢဵၼ်ႈ ႁိူၼ်းတေႁီႉမေႃး ၵူၼ်းၼၼ်ႉယူႇၼႂ်းမေႃးၵူၺ်းလႄႈ ပိူၼ်ႈၶႂ်ႈဝႃႈၼႃႇ။ ၵူၺ်းၼႃႇ ပိူၼ်ႈႁမ်ႉဝႃႈ ၵူၼ်း ပိူၼ်ႈဝႃႈ ႁိူၼ်းၼႆႉ မေႃးယႃႈ ၼေႃႈ။ ႁဵတ်းၸိူင်ႉၼႆၼၼ်ႉၼႃႇ ႁိူၼ်းၼႆႉ ၽိတ်းၵၼ်ဝႃႈၼႆ ႁိူၼ်းဢွင်ႈတီႈႁီႉၽိတ်းၵၼ် ယူႇၵၼ်ၸႂ်ၼႃႇ။ ၵူၼ်းၼၼ်ႉယူႇၼႂ်းၽိတ်းၵၼ် ပိူၼ်ႈၶႂ်ႈဝႃႈၼႆႉ မိူင်းလူႉၼွင်ႉၵေႃႈ ပိူၼ်ႈၶႂ်ႈဝႃႈ ၵူၼ်းလူႉ ႁႂ်ႈပိူၼ်ႈႁမ်ႉဝႃႈ ၵူၼ်း ပိူၼ်ႈဝႃႈ မိူင်းလူႉၼႆႉၼႃႇ။ ၼႆႉမၼ်းပဵၼ်ၸိူင်ႉၼႆဢႃႈ မိူင်းႁဝ်းမိူဝ်ႈလဵဝ် မၼ်းလူႉဝႆႉၼေႃႈ။ သူၵေႃႈႁူႉၼၼ်ႉၼႃႇၼေႃႈ ၼႆႉၵေႃႈ ႁဝ်းဢမ်ႇပေႃးလၢတ်ႈၼမ်ဢေႃႈ။ ႁဝ်းဝႃႈ တူဝ်ယၢင်ႇမၼ်းၵႂႃႇ ၵူၼ်းပွင်ႇၸႂ်လႄႈ လၢတ်ႈၼႄတူဝ်ယၢင်ႇမၼ်း။ ပေႃးဝႃႈ ၽေးဢၼ်ဢွၵ်ႇၼႂ်းဢူၵ်းႁူဝ်ၸႂ်ႁဝ်းၼၼ်ႉ ပေႃးဝႃႈမၼ်းမႃး ႁဝ်းဢမ်ႇႁႄႉဢမ်ႇႁၢမ်ႈ ဢမ်ႇဢဝ်တြႃးႁႄႉထိင်း ဢမ်ႇဢဝ်သတိဝီႇရိယၺၢၼ်ႇပိင်ႇၺႃႇႁႄႉထိင်း မိူဝ်ႈၼႆႉတႄႉ မၼ်းလူၼ်ႉမၼ်းလိူဝ် မၼ်းပူၼ်ႉမၼ်းပဵၼ်ႁႄႉလႄႈ ပဵၼ်ၽေးပဵၼ်ၶဵၼ်ယဝ်ႉၼႃႇ။ ၵေႃႈဢမ်ႇၵိၼ်ၼႃႇ မၼ်းဢမ်ႇၵိၼ်ၼႃႇ ၵေႃႈမၢင်မႃးတၢႆ မၢင်ၵေႃႈတၢႆ။ တေဢဝ် 2021 မႃးၼႆႉၼေႃႈ ၵေႃႈထိုင် 2025 ၼႆႉ ၵူၼ်းမိူင်းႁဝ်း ၵေႃႈမႃးတၢႆ မႃးၵေႃႈတၢႆၼႆႉ လူႉၵႂႃႇၼႆႉ ဢၼ်ႁူမ်ႈမိုၼ်ႇယူႇ ႁူဝ်သႅၼ်မၼ်းယူႇၼေႃႈ မၼ်းၼၼ်ႉၼႃႇ ၼမ်တႄႉတႄႉဢႃႈ ဢဝ်ၵၼ်တၢႆဢႃႈ ၼေႃႈ။ မိူင်းႁဝ်းၵေႃႈ ယွၵ်းယွႆးမူတ်း ၵွႆမူတ်း ၵူၼ်းမိူင်းႁဝ်းၵေႃႈ ဢွၼ်ၵၼ်ပၢႆႈ ဢွၼ်ၵၼ်တုၵ်ႉ ဢွၼ်ၵၼ်ၽၢၼ်ႁၼ်ၼၼ်ႉၼႃႇ။ ၵူၼ်းတၢင်းႁွင်ႇ ပွင်တၢင်းၸၢၼ်း ၵူၼ်းတၢင်းၸၢၼ်း ပွင်တၢင်းဢွၵ်ႇ မူတ်းၼႃႇ ၼေႃႈ ၶိုဝ်းယုင်ႈယၢင်ႈ သူၼ်ၶျၢၼ်ႇဢေႃႈ သဵင်ႈၼႆၼၼ်ႉၼႃႇၼႃႇ။ ပဵၼ်ၸိူင်ႉၼႆၼႃႇ ယွၼ်ႉဢီႈသင်လႃႇၼႆ ဢၼ်ၽေး ဢၼ်မႃးတၢင်းၼွၵ်ႈၼၼ်ႉတႄႉၵေႃႈ ပၢင်းမုၼ်ၸဝ်ႈၶဝ် မႃးၽတ်းၵႂႃႇမူႇဢႃႈ ဝၢၼ်ႈပလိၵ်ႈၸိူဝ်းၼႆႉ ႁႄႉပၼ်ႁၢမ်ႈပၼ် တွင်းပၢၼ်ႇပၼ်လႆႈယူႇၼႆႉ ၽေးဢၼ်ဢွၵ်ႇၼႂ်းဢူၵ်းႁူဝ်ၸႂ်ၼၼ်ႉတႄႉ ဢမ်ႇလႆႈႁႄႉ ၸၢင်ႈလႆႈတႄႉႁႄႉၼႃႇ။ ဢၼ်ၼႆႉတႄႉ တေလႆႈဢဝ်သတိ ဢဝ်ၺၢၼ်ႇပိင်ႇၺႃႇ ထိင်းသိမ်းမၼ်း ၽႂ်မၼ်းဝႃႈ ၽြႃးပဵၼ်ၸဝ်ႈဝႃႈ ၽတ်းၵႂႃႇမူႇၵေႃႈ ဢမ်ႇပေႉဢဝ်ၼႆတႄႉၼေႃႈ။ ၵမ်းၼႆႉ သိုပ်ႇမႃး ၵူၼ်းၽတ်းငေႃႇၵေႃႈ ၽဝ်ႁႂ်ႈတၢႆ ဢမ်ႇၸၢင်ႈႁႄႉဢဝ်ၼႆၼေႃႈ။ ပဵၼ်ၸိူင်ႉၼႆၼၼ်ႉၼႃႇ။ ၼႆႉၵေႃႈ ၶႂ်ႈပၼ်တၢင်းၶႆႈၸႂ် ၽေးဢၼ်ဝႃႈၼႆတႄႉၼေႃႈ ဢၼ်မႃးတၢင်းၼွၵ်ႈမီး ဢၼ်မႃးတၢင်းၼႂ်းမီးၼႆႉ ႁဝ်း ဢၼ်ၼႆႉၵေႃႈ ႁဝ်းလူဝ်ႇႁူႉဝႆႉႁေ မၼ်းၸင်ႇဝႃႈ ၵႃႈၵေႃႈ ပၢင်းမုၼ်ၸဝ်ႈၶဝ် မႃးဝၢၼ်ႈပလိၵ်ႈႁေ ၵႃႈပဵၼ်ၽေးပဵၼ်ၶဵၼ် မၼ်းတေႁၢႆမူတ်းမူတ်း မၼ်းႁၢႆဢႃႈ။ ဢၼ်ႁၢႆတူဝ်တူဝ်တၢၼ်ႇတၢၼ်ႇၵေႃႈ မၼ်းႁၢႆယူႇ။ ဢၼ်လုၵ်ႉတၢင်းၼွၵ်ႈတၢင်းသင်မႃး ၽေး မဵဝ်းၼၼ်ႉတႄႉၵေႃႈ မၼ်းတွင်းပၢၼ်ႇလႆႈယူႇ ႁဵတ်းလႆႈႁၢမ်ႈလႆႈယူႇ ဢၼ်ၼၼ်ႉၼႃႇၼႃႇ။ ဢၼ်ၼၼ်ႉ သင်ၽြႃးပဵၼ်ၸဝ်ႈ ႁဵတ်းလႆႈႁၢမ်ႈလႆႈယူႇၼႆ။ မိူၼ်ၸိူင်ႉၼင်ႇ မိူင်းဝေႇသႃႇလီႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ၽေးတၢင်းၼွၵ်ႈ ၼေႃႈ မႃးယႃႉမႃးၵဝ်း မိူင်းၼႆႉ ဢူဝ်ႈ ၵူၼ်းၼႆႉ ယူႇဢမ်ႇလီၵိၼ်ဝၢၼ် ဢမ်ႇတၼ်းလူႉလူႉ ဢမ်ႇတၼ်းၶွႆႈၶွႆႈ ဢမ်ႇတၼ်းႁၢႆႉႁၢႆႉ ဢမ်ႇတၼ်းတၢႆတၢႆ ၼၼ်ႉၼၼ်ႉၼႃႇ။ ဢၼ်ၼၼ်ႉ ယွၼ်ႉပဵၼ်ၽေးတၢင်းၼွၵ်ႈလႄႈ ၵႂႃႇပၢင်းၽြႃးပဵၼ်ၸဝ်ႈ ၵႂႃႇပၢင်းသင်ႇၶႃႇရႁၢၼ်းၶဝ်မႃး ဝၢၼ်ႈပလိၵ်ႈၽတ်းၵမ်ႇဝႆႉ ႁႄႉပၼ်ႁၢမ်ႈပၼ်ၽႅတ်ႈ ၼမ်ႉမႃးႁၼ်ပၼ်သင်ဝႃႈ ႁဵတ်းၼႆၵေႃႈ ဢဝ်ယူႇၵႂႃႇမူတ်းၵႂႃႇႁၢႆၵႂႃႇဢဝ်ၼႆ။ ပေႃးၽေးဢၼ်လုၵ်ႉၼႂ်းဢူၵ်းႁူဝ်ၸႂ်မႃးတႄႉ ၽြႃးပဵၼ်ၸဝ်ႈ ပီႈၼွင်ႉ သႃႇၵီႇဝၢင်ႇၶဝ် ၵမ်းၼိုင်ႈၸုၼ်ႉမႃး ပေႃးမူၺ်ႉမူတ်းၼၼ်ႉၼႃႇ ယွၼ်ႉပိူဝ်ႈၽေးတၢင်းၼႂ်းဝႆႉၼၼ်ႉၼႃႇ ၼေႃႈ ၽေးတၢင်းၼႂ်း ႁဵတ်းသင်လႄႈပဵၼ်ၼႆ ဢၼ်ပဵၼ်ၸိူဝ်ႉၶိူဝ်းသၢႆသႃႇၵီႇဝၢင်ႇ ၸိူဝ်ႉၶိူဝ်းၽြႃးပဵၼ်ၸဝ်ႈ ႁမ်ႉပေႃးမူၺ်ႉပေႃးႁၢႆၵႂႃႇမူတ်းၼႆ ယွၼ်ႉသင်လႃႇၼႆ ယွၼ်ႉပိူဝ်ႈၽေးတၢင်းၼႂ်းၼၼ်ႉၼႃႇ ႁိုဝ်ပဵၼ်မႃးလႃႇၼႆ ၶိင်းၵေႃးသလၼႆႉ ႁမ်ႉဝႃႈ တၢင်းၽြႃးပဵၼ်ၸဝ်ႈ ၶႂ်ႈၸၢပ်ႈပီႈၸၢပ်ႈၼွင်ႉၵၼ် ႁမ်ႉဝႃႈၼႆႁိုဝ် ၼေႃႈ ၶႂ်ႈၸၢပ်ႈပီႈၸၢပ်ႈၼွင်ႉၵၼ်ၼႆ ၵႂႃႇယွၼ်းဢဝ်ၸိူဝ်ႉၶိူဝ်းၽြႃးပဵၼ်ၸဝ်ႈ မဵဝ်းသႃႇၵီႇဝၢင်ႇၶဝ်ၼႆႉ ၶဝ်ၵူဝ်ၸိူဝ်ႉၶိူဝ်းၶဝ်လေႃးပိူၼ်ႈၼႃႇ တၢင်းၸိူဝ်ႉၶိူဝ်းပိူၼ်ႈ ၸိူဝ်ႉၶိူဝ်းၶဝ် ၶဝ်ဢမ်ႇပၼ်လေႃးပိူၼ်ႈၼႃႇ ၶဝ်ၼႆႉၼႃႇ ၶဝ်ၼႆႉၼႃႇ ၶဝ်ထိင်းသိမ်းၸိူဝ်ႉၶိူဝ်းၶဝ်မႃးၼႆႉ ၶုၼ်ႁေႃၶမ်းပွင်းမၼ်း 84,000 ၵေႃႉ ၵမ်းၼိုင်ႈၸုတ်ႈမႃး ဢမ်ႇၸၢင်ႈဢဝ်ၶဝ်ၼႆႉၵေႃႈ ၶိူဝ်းပိူၼ်ႈၼႆႉ တိုၼ်းဢဝ် ၶဝ်ပီႈၼွင်ႉၶိုၼ်းဢဝ်ၵၼ်ၶိုၼ်းၼႃႇ မွၵ်ႈၼၼ်ႉၼႆႉ ၵူဝ်ၸိူဝ်ႉၶိူဝ်းၼႆႉမၼ်း ၵူဝ်မၼ်းၵႂႃႇလေႃးၼၼ်ႉၼႃႇ ပွင်လေႃးပိူၼ်ႈ ပေႃးၼႆ လင်လင်လၢႆးလၢႆး ၵေႃႈမႆႈပဵၼ်ၽႂ်ပဵၼ်ၽီ ပေႃးဢမ်ႇႁူႉလႄႈ မၼ်းမိူၼ်ၸိူင်ႉမိူင်းႁဝ်းမိူဝ်ႈလဵဝ်ၼႆႉၼႃႇၼေႃႈ လႅၼ်ႈလၢႆးလၢႆးၼၼ်ႉၼႃႇ ဢမ်ႇႁူႉဝႃႈပဵၼ်ၽႂ်ပဵၼ်ၽီ ပေႃးဢမ်ႇႁူႉ။ ဢၼ်ပဵၼ်သႃႇၵီႇဝၢင်ႇၶဝ်ၼႆႉ လွင်ႈၸိူဝ်ႉလွင်ႈၶိူဝ်းၼႆႉ ၶဝ်ဝႆႉပဵၼ်ယႂ်ႇၼႃႇ မၢၼ်ႇမၢၼ်ႇၼႃႇ ၸိူဝ်ႉၶိူဝ်းၼႆႉ ၸႃႇတိမၢၼ်ႇ ၶဝ်မီးဝႆႉဢႃႈ ၶဝ်ၼႆႉၼႃႇ။ ယွၼ်ႉဢၼ်ၼႆႉ ၵႂႃႇယွၼ်း ဢၼ်ပဵၼ်ပီႈၼွင်ႉၽြႃးပဵၼ်ၸဝ်ႈ ၵႂႃႇယွၼ်းၸိူဝ်ႉၶိူဝ်းသႃႇၵီႇဝၢင်ႇၶဝ် ၶႂ်ႈလႆႈလုၵ်ႈယိင်းသၢဝ်ၵူႈၵေႃႉၼႆဝႃႈၼႆၼႃႇ မႃးယွၼ်း မၼ်းၵေႃႈပဵၼ်ၶုၼ်ၼေႃႈ ၵေႃးသလၼၼ်ႉ ပေႃးဝႃႈဢမ်ႇပၼ် ပေႃးၼႆၵေႃႈ ႁၢမ်ႈတေပဵၼ်သိုၵ်း ပဵၼ်သိူဝ်ၵၼ် တေမၢင်ႉၵၼ်ၼႂ်းမိူင်းတေႃႇမိူင်းဢႃႈ။ မိူၼ်ၸိူင်ႉမိူင်းထႆး မိူင်းၵမ်ႇပူးၶျႃး ႁၢမ်ႈၵၼ်ၼၼ်ႉၵႂႃႇ။ ႁၢမ်းတေပဵၼ်ၸိူင်ႉၼႆဢႃႈ။ ဢၼ်ၼႆႉၵေႃႈ ပေႃးမၢင်ၵၼ်မႃး တေလူႉယႂ်ႇသုမ်းၼမ် တေတၢႆၼမ် ၶဝ်တေႁိုဝ် ႁဝ်းတေႁိုဝ်ၼႆ ၶဝ်တိူၼ်ပၢင်ႇၵၼ်ၼႃႇ။ ပဵၼ်ပီႈၼွင်ႉၽြႃးပဵၼ်ၸဝ်ႈ သႃႇၵီႇဝၢင်ႇ ၶိူဝ်းသႃႇၵီႇဝၢင်ႇဢဝ်ၼႃႇ ၶဝ်တိူၼ်ပၢင်ႇၵၼ် ၸၢင်ႈႁိုဝ်ၼႆဝႃႈၼႃႇ။ ဢၼ်ပဵၼ်ၵူၼ်းႁဝ်း ဢၼ်ပဵၼ်ၸိူဝ်ႉၶိူဝ်းႁဝ်းတႄႉတႄႉ ဢမ်ႇလူဝ်ႇပၼ်ၼႆဝႃႈၼေႃႈ။ ႁဝ်းတေႁိုဝ်ၼႃႇၼႆႉ ပၼ်ဢၼ်ပဵၼ်ၶႃႈၸႂ်ႉႁဝ်းဢဝ်လႄႈၼႆဝႃႈၼႆႉ ဢဝ်ၶႃႈၸႂ်ႉၶဝ်ၼၼ်ႉပၼ်ၵႂႃႇ ၶႃႈၸႂ်ႉၶဝ်ၵေႃႈ မၼ်းလဝ်ႈၵႂႃႇဝႃႈ ပေႃးဢမ်ႇႁူႉၼႆ ထၢင်ႇဝႃႈ ပဵၼ်ၸိူဝ်ႉၶိူဝ်းသႃႇၵီႇဝၢင်ႇ ၶႃႈၸႂ်ႉၶုၼ်ႁေႃၶမ်း ၼႂ်းႁၢင်ႈၼႂ်းႁေႃလႄႈ မၼ်းတေႁိုဝ် ၵိူဝ်ႇၶႆႈၶႆႈ တေမိူၼ်ၸိူင်ႉ ဢၼ်ႁဝ်းၸႂ်ႉမိူင်းၼွၵ်ႈ မိူင်းပၢင်ႇႁဝ်းၼႆႉ မၼ်းမိူၼ်ၼၼ်လႄႈၼႃႇ။ ယူႇၼႂ်းႁၢင်ႈၼႂ်းႁေႃၼေႃႈ ႁူႉႁၢင်ႈလီၽဵဝ် ဢဝ်ၼၼ်ႉႁေလႄႈ မိူၼ်ၸိူင်ႉလုၵ်ႈၶဝ်လၢၼ်ၶဝ် လူလူသင်လူလူ ႁဵတ်းၼၼ်ၼႆ ပၼ်မိူဝ်းၼႃႇ။ ဢၼ်ပဵၼ်ၶုၼ်ႁေႃၶမ်းၵေႃးသလတႄႉ ဢမ်ႇႁူႉ ဢေႃႈ သႃႇၵီႇဝၢင်ႇၶဝ်ပၼ်မႃးၼႆႉ ပဵၼ်ၸိူဝ်ႉၶိူဝ်းသႃႇၵီႇဝၢင်ႇၶဝ်ၼႆႉတႄႉ တင်းၽြႃးပဵၼ်ၸဝ်ႈၼႆႉ ၸၢတ်ႈပီႈၸၢတ်ႈၼွင်ႉၵၼ်ဢေႃႈ ၼႆၼၼ်ႉၼႃႇၼေႃႈ။ ၸၢတ်ႈပီႈၸၢတ်ႈၼွင်ႉၵၼ်ၼႃႇ ၼိူဝ်ႉပႃႇၸပ်းၵၼ် မုၼ်ဝၢင်းယူႇ တၢင်းၼႆႉၼႃႇ။ ႁဵတ်းၸိူင်ႉၼႆႁေလႄႈ ၵေႃႈမႅၼ်ႈမီးမႃးလုၵ်ႈၸၢႆးၵေႃႉၼိုင်ႈၼႃႇ ဝိတတူႇပဝႃႈ ၸိုဝ်ႈလုၵ်ႈၸၢႆးဢၼ်ၼႃႇ မီးမႃးလုၵ်ႈၸၢႆးဢၼ်ၵေႃႉ လုၵ်ႈၸၢႆးဢၼ်ၼႆႉ ႁၢမ်းထၢမ်မႄႈၶဝ်ၼၼ်ႉၼႃႇ တႆးမၼ်းၵေႃႈ ဢသၢၵ်ႈဢယႂ်ႇယႂ်ႇမႃး တၢၼ်ႇတၢၼ်ႇဢဝ်ၼႆ ဢၼ်ပဵၼ်တႆးၵေႃႉတႆးသဵင်ႈမၼ်း ၸိူဝ်းၼၼ်ႉတႄႉ ၵမ်းၵႂႃႇၵၼ်ႇတေႃး ပေႃႈ ပူႇၼၢႆး ၽၢႆႇပေႃႈ ၵမ်းၵႂႃႇၵၼ်ႇတေႃး ပူႇၼၢႆး ၽၢႆႇမႄႈၼႆၼၼ်ႉၼႃႇ။ ဢၼ်မၼ်းၼႆႉ ႁၢမ်းၽၢႆႇပေႃႈတႄႉ လႆႈၵၼ်ႇတေႃး ၽၢႆႇမႄႈၼႆႉ လႆႈၵၼ်ႇတေႃး ပေႃးမၼ်းထၢမ်မႄႈၶဝ် မႄႈႁဝ်းၼႆႉ မီးပီႈမီးၼွင်ႉႁႃႉ မီးပေႃႈမီးမႄႈႁႃႉ ၼႆဝႃႈၼႃႇ။ မႄႈႁဝ်းၼႆႉ ပဵၼ်ၵူၼ်းမိူင်းလႂ် မၼ်းၵေႃႈထၢမ် ၵေႃႈပဵၼ်ၵူၼ်းမိူင်းၵပိလဝတ်ႉပုၼ်ႉ ၵေႃႈပဵၼ်ၸိူဝ်ႉၶိူဝ်းသၢႆ ၶိူဝ်းငိုၼ်း ၶိူဝ်းၽြႃးပဵၼ်ၸဝ်ႈ ၼႆဝႃႈၼႃႇ။ ပေႃႈမႂ်း ပူႇမႂ်း ၼၢႆးမႂ်း ပီႈမႂ်း ၼွင်ႉမႂ်း မီးမိူင်းၵပိလဝတ်ႉပုၼ်ႉ ၼႆဝႃႈ။ ၶႃႈၶႂ်ႈၵႂႃႇၵၼ်ႇတေႃး ၼႆဝႃႈၼႃႇ။ ထုၵ်ႇၸၢင်ႈလႄႈ ဢွၵ်ႇၸွတ်ႇ ဢွၵ်ႇၸွတ်ႇမႃး ၶႂ်ႈၵၼ်ႇတေႃးၼၼ်ႉၼႃႇၼေႃႈ။ ပိူဝ်ႈႁဵတ်းၸိူင်ႉၼႆ မၼ်းၵေႃႈ လုၵ်ႈၶုၼ်ႁေႃၶမ်းၼႆႉၼႃႇ ပေႃးၵႂႃႇၸွင်ႇတေပႆၵႂႃႇ ပူႇပူႇၵေႃႉလဵဝ်ၵေႃႈ ဢမ်ႇၸႂ်ႈ။ ၸဵမ်သိုၵ်းၸဵမ်သိူဝ် လုၵ်ႈၶုၼ်ႁေႃၶမ်းမၼ်း ဝႃႈၼႆၵႂႃႇလႄႈၵေႃႈ ၼႆႉၼႃႇ။ ဢၼ်ပဵၼ် ၽူႈပၢင်ႇမၼ်း သင်မၼ်း သိုၵ်းမၼ်း သိူဝ်မၼ်းၵႂႃႇ ပဵၼ် ၶဝ်ပေႃးလႆႈၵႂႃႇယိုတ်ႈယိုတ်ႈယဝ်ႉ တေၵၼ်ႇတေႃးၼႆႉၼႃႇ။ ပိူဝ်ႈဝႃႈ ၵၼ်ႇတေႃးၶွင် ၸိူဝ်ႉၶိူဝ်းသႃႇၵီႇဝၢင်ႇၶဝ် ယွၼ်ႉပိူဝ်ႈမႃႇၼၶဝ်ၼၼ်ႉၼေႃႈ ၼေႃႈ ယွၼ်ႉပိူဝ်ႈမႃႇၼၶဝ်ၼႆႉ ဢၢႆႈၶီႈၶႃႈႁဝ်း လုၵ်ႈၶီႈၶႃႈႁဝ်းမႃးဢဝ်ၼႆၼႆဝႃႈၼႃႇ။ ဢၼ်ၵေႃႉယႂ်ႇႁဵၼ်းမၼ်း ၵိုတ်းဝႆႉၼႆဝႃႈ။ ဢၼ်ၵေႃႉလဵၵ်ႉႁဵၼ်းမၼ်း ၸိူဝ်းၼၼ်ႉ ႁၢမ်းတေလႆႈယူႇသေၼပ်ႉယမ်မၼ်းၼၼ်ႉ ၶဝ်ႁၢမ်းၶႂ်ႈယူႇသေၼပ်ႉယမ် ၼေႃႈ။ ဢၼ်ဢႃႇယုလဵၵ်ႉႁဵၼ်းမၼ်း ဢၼ်ၵေႃႉလဵၵ်ႉႁဵၼ်းမၼ်းၼႆႉ ၸႂ်ႉပၢႆႈၵၼ်မူတ်းမူတ်း ၵႂႃႇတၢင်ႇတီႈသီႇလႅၼ်ၼႆႉ ၵႂႃႇလႆႈၼႆၼၼ်ႉၼႃႇ။ ပိူဝ်ႈၵႂႃႇပေႃးၼႆ မၼ်းၼႆႉၶွင် ၵုမ်ႇၵႂႃႇၵၼ်ႇတေႃးပိူၼ်ႈၵေႃႈလႄႈ ဢၼ်ပိူၼ်ႈၵၼ်ႇတေႃးမၼ်း ဢၼ်ၼႆႉၵေႃႈ ထုင်းၸၢမ်တႄႉ ဢၼ်ပိူၼ်ႈလဵၵ်ႉႁဵၼ်းမၼ်း ႁဝ်းလူဝ်ႇၵၼ်ႇတေႃးမၼ်းႁဵတ်းၼႆၸိူင်ႉၼႆ ၼေႃႈ။ ပဵၼ်ၸိူင်ႉၼႆၼႃႇ။ ၼႂ်းၶွင် ၵုမ်ႇမၼ်းၵုမ်ႇၵႂႃႇဝႆႈပိူၼ်ႈ ၵႂႃႇၵၼ်ႇတေႃးပိူၼ်ႈၵေႃႈ မၼ်းၼမ်ထၢမ်ဝႃႈ ဢၼ်ပိူၼ်ႈလဵၵ်ႉႁဵၼ်းၶႃႈၼႆႉ မီးၽႂ်ၼေႃႈၼႆ မီးၶဝ်ဢွၵ်ႇတၢင်းမူတ်းယဝ်ႉဝႃႈ ၼႆဝႃႈၼႆၼႃႇ။ ၶိုၼ်းလႆႈၶဝ်ၸဝ်ႈပႆၼႃႇ ၵူၼ်းမိူင်းသႃႇၵီႇဝၢင်ႇၶဝ်ၼႆႉ ပရိယႄႇမႃႇယႃႇ ၶဝ်ၵေႃႈၼမ်ၸိူင်ႉၼၼ်ၼႆႉ ၶဝ်ၵေႃႈတိုၼ်းၶႂ်ႈႁၢမ်းၼၼ်ႉ ၶႂ်ႈၵႂၢမ်းပိူၼ်ႈၼၼ်ႉၼႃႇ။ ၶဝ်မီးၸိူင်ႉၼႆ ၼမ်ႉၸႂ်ၼႆႉၼႃႇ။ ပိူဝ်ႈႁဵတ်းၸိူင်ႉၼႆႁေၵေႃႈ ဢေႃႈ ၼႆၵေႃႈ မၼ်းၵေႃႈပႆႇႁူႉတူဝ်တီႈပိူၼ်ႈ မႃးၵၼ်ႇတေႃး ၸိူဝ်းပိူၼ်ႈယႂ်ႇမၼ်း ပီႈဢၢႆႈပီႈၼၢင်းမၼ်း ပူႇမၼ်း ၼၢႆးမၼ်း ပႃႈမၼ်း လုင်းမၼ်း ၸိူဝ်းၼၼ်ႉၼႃႇ မၼ်းဢဝ်ၵၼ်ႇတေႃး ႁေၵၼ်ႇတေႃးၵေႃႈ မိူဝ်းၵႂႃႇ ၽိူဝ်ႇမိူဝ်းၵႂႃႇ ပေႃးၼႆ ဢလိူင်ႇလႄႈ ဢၼ်ပဵၼ်သိုၵ်းၵေႃႉ ႁၢမ်းလိုမ်းဝႆႉၵွင်ႈမၼ်းဝႃႈ ၵွင်ႈမၼ်းဢိင်ၽႃဝႆႉ လိုမ်းႁေ မိူဝ်းၵႂႃႇ ၽိူဝ်ႇဢွၵ်ႇဝဵင်းၵႂႃႇ ၵေႃႈမႆႈဢွၵ်ႇဝဵင်းၵပိလဝတ်ႉၵႂႃႇ ဢူဝ်ႈ ၵွင်ႈၵဝ်လိုမ်းဝႆႉၼႆၼႆႉ ၶိုၼ်းဢႅၼ်ႇဢွၵ်ႇမႃးဝႃႈ တင်းတႄႇၵေႃႉသွင်သၢမ်ၵေႃႉ ၶိုၼ်းမႃးဢဝ်ၶိုၼ်းၵွင်ႈၼၼ်ႉၼႃႇ။ ၽိူဝ်ႇမိူဝ်းၵႂႃႇ ဢၼ်သႃႇၵီႇဝၢင်ႇၶဝ်ၼၼ်ႉ ဢၼ်ပဵၼ်ၵူၼ်းႁိူၼ်းၶဝ်ၼၼ်ႉ ႁၢမ်းႁိုဝ်ၼႆ ဢဝ်ၼမ်ႉၼႆႉသူႈတီႈယူႇ တီႈၼင်ႈဢၢႆႈၼၼ်ႉၼႃႇ ဢၢႆႈၶႃႈၸႂ်ႉၶဝ်ၼၼ်ႉ ဢၼ်မႃးၵၼ်ႇတေႃးၶဝ်ၼၼ်ႉ ဢၢႆႈၶႃႈၸႂ်ႉၶဝ်ၼႆႉၼႆႉ ဢဝ်ၼမ်ႉသူႈတီႈယူႇတီႈၼင်ႈမၼ်းပႅတ်ႈၼႆဝႃႈၼႃႇ။ မၼ်းပဵၼ်ဢၼ်မီးၼႆၼႆဝႃႈ တႄႉဝႃႈၼႆ ဢၼ်ပဵၼ်သိုၵ်းဢၼ်လိုမ်းၶူဝ်းၶွင်ၼႆႉ ၶိုၼ်းမႃး မႃးယိၼ်းဢဝ်ဝႃႈတီႈပိူၼ်ႈ။ ဢူဝ်ႈ ဢၢႆႈၼႆႉမၼ်း ပေႃးပဵၼ်ၸိူင်ႉၼႆတႄႉ မၼ်းၸိုဝ်ႈသႃႇၵီႇဝၢင်ႇ ဢၼ်ၸႅတ်ႈၼွင်ႉၼႆႉ ၶဝ်ပၼ်မႃး ၸဝ်ႈယႂ်ႇၶုၼ်ႁေႃၶမ်းၼႆႉ ပဵၼ်ၶႃႈၸႂ်ႉၶဝ်ၵူၺ်းၼႆ ဢဝ်ႁူႉၵႂႃႇၼႆ။ ပေႃးႁူႉၵႂႃႇ ပေႃးၼႆၵေႃႈ ၵႂႃႇလၢတ်ႈဢဝ်လႄႈ။ ပေႃးလၢတ်ႈ ပေႃးၼႆၵေႃႈ ၵွင်မႂ်း ဢၼ်ပဵၼ် ဝိတတူႇပ ဢၼ်လုၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃးသလၼၼ်ႉၼႃႇ။ ဢေႃႈ ဝၼ်းၼၼ်ႉၵႂႃႇၼႆႉ ၵဝ်လၵ်ႉဝႃႈၼႃႇ ၵဝ်ၵႂႃႇၼႆႉ ဢၼ်ပိူၼ်ႈမႃးယူႇသဵင်ႈၼပ်ႉယမ်ၵေႃႈ ပေႃးမီးၽႂ်ၵေႃႈ ၵုမ်ႇၵေႃႈဝႆႈပိူၼ်ႈၵူၺ်း ဢၵျွင်းဝႃႈ ဢၼ်ပိူၼ်ႈလဵၵ်ႉႁႄႉၵဝ်ၼၼ်ႉ ၵူဝ်လႆႈယူႇသဵင်ႈၼပ်ႉယမ်ၵေႃႈ ၶဝ်ၸဝ်ႈဢွၵ်ႇတၢင်းမူတ်းဢဝ်ၼႆ။ ဢေႃႈ ပဵၼ်ၸိူင်ႉၼႆၵေႃႈ ပေႃးၼႆ တေႁူႉၼမ်ႉသူၵႂႃႇၼႆ မႂ်း ယွၼ်ႉၼႆၼႆႉ ၼေႃႈ မၢႆၸႂ်ဝႆႉဢဝ်ၼႃႇ။ ၼၼ်ႉၼႃႇ ဢၼ်ပဵၼ်မႃႇၼ တေႃးသ ဢၼ်ဢွၵ်ႇၼႂ်းႁူဝ်ၸႂ်ႁဝ်းၼၼ်ႉၼႃႇ ဢွၼ်ပဵၼ်ၽေးဢႃႈ ၼႆႉၼႃႇ။ မၢႆၸႂ်ဝႆႉဢဝ်ၼႃႇ မၢႆမိူဝ်းၵႂႃႇ ပေႃးမိူဝ်းၵႂႃႇ ပေႃးၼႆၵေႃႈ ပေႃးဝႃႈမၼ်းပဵၼ်ဢဵၼ်ၸိူဝ်ႉၵႅမ်မိူင်းမႃး ၼေႃႈ မီးဢႃႇၼႃႇပႃႇဝႃႇမၼ်းယႂ်ႇမႃး ပေႃးၼႆၵေႃႈ ၶွင်ႁွင်ႉသိုၵ်းႁွင်ႉသိူဝ်မႃး ၼၼ်ႉ တေမႃးမၢင်ႇသႃႇၵီႇဝၢင်ႇဝႃႈၼႆ ၼေႃႈ မၼ်းႁႅင်းယႂ်ႇလႄႈ ၵေႃးသလတူၼ်ႈမၼ်းၵေႃႈ ငၢႆႈၵႂႃႇၼႃႇၼႃႇ။ ပတ်းလူင်းမႃး ၽိူၵ်ႇမႃးၼႆ ၽြႃးပဵၼ်ၸဝ်ႈ ၵႂႃႇပႂ်ႉၵႂႃႇထိင်းဢဝ်ၼႆ ၸိူဝ်ႉၶိူဝ်းၵဝ်ၼႆႉ တေမူၺ်ႉဢဝ်ၼႆၼႆႉ။ ႁႂ်ႈပဵၼ်ၶၢဝ်းလိူၼ် 5 လိူၼ် 6 လိူၼ် 4 လိူၼ် 5 ၼၼ်ႉၼႃႇ ၽွင်းလႅတ်ႇမႆႉလႅတ်ႇလႅင်းၼၼ်ႉၼႃႇ။ ၽြႃးပဵၼ်ၸဝ်ႈၼႆႉ မႃးပႂ်ႉၵႃႈတီႈလႅၼ်လိၼ် ၵပိလဝတ်ႉ လႄႈ မိူင်းၵေႃးသလ ဢၼ်ၸၢပ်ႈၵၼ်ၼၼ်ႉၼႆႉ ၸၢပ်ႈၵၼ်ၼၼ်ႉ မၼ်းၸိူင်ႉလႅၼ်လိၼ် တႆးထႆးၸၢပ်ႈၵၼ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ၼင်ႈပႂ်ႉၵႃႈလႅၼ်လိၼ်ဝႃႈၼႃႇ။ ၵႃႈလႅၼ်လိၼ်ၼၼ်ႉ မၼ်းတေမီးတူၼ်ႈမႆႉသွင်တူၼ်ႈဝႃႈ။ တႃႇတူၼ်ႈတႄႉ ႁူမ်ႈၵတ်း ႁူမ်ႈၵတ်းငၢၼ်းငၢၼ်း မႆႉၶဵဝ်။ ၵႃႈတီႈဢၼ်ႁူမ်ႈၵတ်းလီၼၼ်ႉ တီႈဢၼ်မႆႉၶဵဝ်ၼၼ်ႉ ၽြႃးပဵၼ်ၸဝ်ႈ ဢမ်ႇၵႂႃႇယူႇ ၵႂႃႇယူႇၵႃႈတီႈႁူမ်ႈမႆႉ ၵႂႃႇယူႇၵႃႈငဝ်းမႆႉႁႅင်ႈယဝ်ႉလႄႈ ၼင်ႈ ၽိူဝ်ႇၶဝ်ဢွၵ်ႇမႃး မႃးႁၼ်ၽြႃးပဵၼ်ၸဝ်ႈ မႃးၶုပ်းမႃးဝႆႈၽြႃးပဵၼ်ၸဝ်ႈ မၼ်းၵေႃႈတူႇပၢင်ႇၵေႃႈ ၶွင် ၸၢပ်ႈၼိူဝ်ႉလိူတ်ႈၽြႃးၵေႃႈၼၼ်ႉၼႃႇၼႃႇ။ ဢေႃႈ ၽြႃးပဵၼ်ၸဝ်ႈႁဝ်းၼႆဝႃႈၼႃႇ ႁဵတ်းသင်တီႈဢၼ်မီးႁူမ်ႈၵတ်းလီ ပေႃးၼၼ် ၸဝ်ႈႁဝ်းဢမ်ႇၵႂႃႇယူႇၵႂႃႇသဝ်း ၸင်ႇႁဝ်းမႃးယူႇၵႃႈတီႈငဝ်းမႆႉႁႅင်ႈၼႆၶႃႈလႃႇ ၼႆဝႃႈ။ ၽြႃးပဵၼ်ၸဝ်ႈဝႃႈ ႁူမ်ႈမႆႉၵေႃႈၵတ်းလီဝႃႈ ဢၼ်ၵတ်းလီ ႁူမ်ႈမႆႉတႄႉ ႁူမ်ႈၸိူဝ်ႉၶိူဝ်းပီႈၼွင်ႉၼႆႉ ၵတ်းလီ ႁူမ်ႈမႆႉ ၽြႃးပဵၼ်ၸဝ်ႈဝႃႈၼႃႇ။ ပေႃးႁဵတ်းၸိူင်ႉၼႆ ပေႃးၼႆ ဢၼ်ပဵၼ်ဝိတတူပၢင်းၵေႃႈ ႁူႉၵႂႃႇ ဢေႃႈ ပေႃးပဵၼ်ၸိူင်ႉၼႆလႄႈ ၽြႃးပဵၼ်ၸဝ်ႈၼႆႉ ၶႂ်ႈမႃးႁႄႉမႃးႁၢမ်ႈ တႃႇတေၵႂႃႇႁဵတ်းတီႈၸိူဝ်ႉၶိူဝ်းမၼ်း ၼႆဝႃႈၼႃႇ။ ဢၼ်ၼႃႇ ၽြႃးပဵၼ်ၸဝ်ႈ ၶိုၼ်းဢွၼ်ၵၼ်မႃးၶိုၼ်း ႁဵတ်းၼႆ ထႅင်ႈပွၵ်ႈသွင်မႃး မႃးၼွၼ်းမိုဝ်းတၢင်ႇၼႃႈၽၢၵ်ႇ ၸဵၼ်းၸႃးမိူဝ်ႈလႂ်ၵေႃႈ ၸဵပ်းၸႂ်မိူဝ်ႈၼၼ်ႉၼႃႇ ၶႂ်ႈၵႂႃႇမႃးဢဝ်လႄႈ လီၵူဝ်ၼႃႇ မဵဝ်းၼႆႉၼႃႇ ဢၼ်မဵဝ်းၸဝ်ႈမဵဝ်းၶုၼ်ၼႆႉ ဢၼ်ဝႃႈ ဢၼ်လီဢထၢင်ႇလဵၵ်ႉ ဢၼ်ဝႃႈၼၼ်ႉၼႃႇ လုၵ်ႈၸဝ်ႈလုၵ်ႈၶုၼ်ၼႆႉၵေႃႈ မၼ်းၵေႃႈလဵၵ်ႉလဵၵ်ႉၵူၺ်း မၼ်းပႆႇႁူႉႁၢင်ႈၼႆ ၵႂႃႇၸၼ်ၵႅမ်ႈမၼ်း ၵႂႃႇတွႆႇႁူဝ်မၼ်း ပႆႇႁဵတ်းလႃးလႃးဝႃႈၼႆ။ ပေႃးလႆႈဝႆႉၸႂ်ပေႃးၼႆတႄႉ မၢင်ႁဝ်းၵေႃႈတၢႆတင်းၸိူဝ်ႉတင်းၶိူဝ်းပဵၼ်လႆႈၼေႃႈ ၼၼ်ႉၼႃႇ ၽြႃးပဵၼ်ၸဝ်ႈႁေႃးဝႆႉမီးဢႃႈၼႃႇ။ မိူၼ်ၸိူင်ႉၽႆးဢၼ်လဵၵ်ႉလဵၵ်ႉၵူၺ်း ယႃႇပေဢထၢင်ႇလဵၵ်ႉ ပေႃးမႆႈၼႆ ၵႂႃႇတၢင်းႁိူၼ်းၵိုၼ်းၼီႈဝႆႉၼႆ ၼႆဝႃႈၼႃႇ ၼေႃႈ။ ငူးဢၼ်တူဝ်လဵၵ်ႉလဵၵ်ႉၼႆႉ မၼ်းပဵၼ်ႁၢင်ႈယဝ်ႉ ယႃႇပေထၢင်ႇၼႆဝႃႈ ပေႃးၶူပ်းပေႃးၼႆ ၵေႃႉၶိုၼ်ႈၼႆၵေႃႈ မေႃတၢႆယူႇၼႆ ၼႆဝႃႈ ၽြႃးပဵၼ်ၸဝ်ႈဝႃႈ။ သင်ႇၶႃႇရႁၢၼ်းၶဝ် ၸဝ်ႈသၢင်ႇဢွၼ်ႇၶဝ် ၵေႃႉၼႆႉၵေႃႉၼွၼ်းဝႆႉ ၵႂႃႇတွႆႇႁူဝ်မၼ်း ၵႂႃႇယၵ်ႉမၼ်းႁူဝ်မၼ်း ၵႂႃႇလိမ်ႇႁူဝ်မၼ်း ၼႆၸိူင်ႉၼႆ ယႃႇပေႁဵတ်းၼႆဝႃႈၼႆ။ ၽြႃးပဵၼ်ၸဝ်ႈဝႃႈၼႃႇ ဢၼ်ၼႆႉၵေႃႈ ဢပျၢတ်ႈမၼ်းယႂ်ႇၼႆဝႃႈ ၸၢင်ႈဢွၼ်ၵႂႃႇငရၢႆးၼႆ ၽြႃးပဵၼ်ၸဝ်ႈဝႃႈ ဢၼ်လီဢထၢင်ႇလဵၵ်ႉၼႆႉ မီးသီႇမဵဝ်းမႃးၼႆဝႃႈၼေႃႈ။ လုၵ်ႈၸဝ်ႈလုၵ်ႈၶုၼ်ႁေ ၽႆးႁေ ငူးႁေ ႁႂ်ႈမၼ်းသင်ႇၶႃႇရႁၢၼ်းၼေႃႈ သင်ႇၶႃႇရႁၢၼ်း ၸဝ်ႈသၢင်ႇဢဝ်ၼႆႉ ၵမ်ႈၽွင်ႈမီးၼႃႇ ဝႃႈတွႆႇႁူဝ်ၸဝ်ႈသၢင်ႇ မၼ်းၸႂ်ႈထိုင်ၼႆမႃး ၵမ်ႈၽွင်ႈၸၼ်မၢၼ်ႇႁူမ်ႈ တွင်းဝႆႉၼူမ်းမႃး ဢၼ်ၼႆႉၵေႃႈ ႁဵတ်းၵႂႃႇဝႃႈၼႃႇ။ ၽြႃးပဵၼ်ၸဝ်ႈ ဢမ်ႇလီႁဵတ်းဝႃႈၼႆ ယႃႇပေႁဵတ်းၼႆဝႃႈၼၼ်ႉ ၼၼ်ႉမေႃၵႂႃႇငရၢႆး ဢပျၢတ်ႈမၼ်းယႂ်ႇဝႃႈၼႆ။ ၼႆၵေႃႈ ယွၼ်ႉပိူဝ်ႈ မိူဝ်ႈၽွင်းၼၼ်ႉတႄႉ ၶဝ်ဝႃႈ မၼ်းပဵၼ်ႁၢင်ႈယူႇၼႆၼၼ်ႉၼႃႇ သႃႇၵီႇဝၢင်ႇၶဝ်ၼၼ်ႉ ၶဝ်ၵေႃႈပူၼ်ႉပဵၼ်မႅၼ်ႈ မႃးထႅင်ႈၵမ်းသွင်ၵေႃႈ ၽြႃးပဵၼ်ၸဝ်ႈမႃးႁဵတ်းၸိူင်ႉၼၼ်ထႅင်ႈ ၶိုၼ်းမိူဝ်းၵႂႃႇၼႆ မိူဝ်းၵႂႃႇႁေ ပေႃးယူႇ ပေႃးမၼ်းၼွၼ်းၵၢင်ၶမ်ႈမႃး မိူဝ်းတၢင်ႇၼႃႈၽၢၵ်ႇႁေ ဝူၼ်ႉ ၶိူဝ်းဢၼ်ၼၼ်ႉ ၸႂ်ၸဵပ်းၸႂ် ၶိုၼ်းၸူႉသိုဝ်ႈၸူႉသိုဝ်ႈဢွၵ်ႇမႃးထႅင်ႈ။ ပေႃးပွၵ်ႈၵမ်းသၢမ်တႄႉ ၽြႃးပဵၼ်ၸဝ်ႈဢမ်ႇမႃးဝႃႈ ၼေႃႈ ႁိုဝ်ၵႂႃႇႁၢမ်ႈၵေႃႈ တေဢမ်ႇလႆႈဢဝ်ၼႆဝႃႈၼေႃႈ။ ဝူတ်ႈဝဵၼ်းဝၼ်းလင်ၶဝ်ၵေႃႈ တေပႃးၼႆဝႃႈ သႃႇၵီႇဝၢင်ႇၶဝ်ၼႆႉၼႃႇ။ ႁဵတ်းသင်လႄႈၼႆ ၸၢတ်ႈၵွၼ်ႇၶဝ်ၼႆႉ ၵႂႃႇပေႃႉလႄၼႂ်းၼမ်ႉဝႃႈ ပႃၼႆႉတၢႆပဵၼ်ဢိူင်ႇပဵၼ်တိုၼ်းၼၼ်ႉၼႃႇ ၼေႃႈ။ လႄၼႆႉ ႁူႉၸၵ်းၼႆႉ ဢၼ်ပႃမဝ်းၼၼ်ႉၼႃႇ။ ၶဝ်ၸၢတ်ႈၵွၼ်ႇၶဝ်ၼႆႉ ပဵၼ်ဝူတ်ႈဝဵၼ်းၶဝ် တႃႇပွၵ်ႈၼႆႉ ၶဝ်ပဵၼ်ၸဝ်ႈႁႆႈၸဝ်ႈၼႃး ၸိူင်ႉၼၼ်ယူႇၼၼ်ႉၼႃႇ။ ၵႂႃႇပေႃႉလႄၼႂ်းၼမ်ႉမႃး ပႃၼႆႉတၢႆတင်းတိုၼ်းဝႃႈၼႆ။ ဝူတ်ႈဢၼ်ၼၼ်ႉမႃးတွပ်ႇဝႃႈ ယွၼ်ႉဢၼ်ၼႆႉ ၽြႃးပဵၼ်ၸဝ်ႈႁၼ် ဢေႃႈ ဝူတ်ႈဝဵၼ်းဢၼ်ဝႃႈၼႆႉတႄႉ ႁိုဝ်ႁႄႉႁိုဝ်ႁၢမ်ႈၵေႃႈ မၼ်းတေဢမ်ႇလႆႈၼႆဝႃႈၼေႃႈ။ ပွၵ်ႈၼႆႉတႄႉ မႃးလႄႈ ၽြႃးပဵၼ်ၸဝ်ႈ ပွၵ်ႈထီႉသၢမ်မႃး ပေႃးမႃး ၶဝ်ထိုင်ဢဝ်ၵႃႈၼၼ်ႉ ႁၼ်ၽြႃးပဵၼ်ၸဝ်ႈၵေႃႈ မိူဝ်းတၢပ်ႈတႄႉ ၼေႃႈ မိူဝ်းမၢင်မိူင်းသႃႇၵီႇဝၢင်ႇၶဝ် သႃႇၵီႇဝၢင်ႇၶဝ်ၼႆႉ ၶဝ်မီးသိၼ်မီးထမ်း ယူႇၸွမ်းသိၼ် ၵိၼ်ၸွမ်းထမ်းဢႃႈ။ တႃႇတေဢဝ်ၵူၼ်းတၢႆဝႃႈ တႃႇတေႁဵတ်းၼႆႁဵတ်းၼႆ ၶဝ်ဢမ်ႇမီးဢႃႈ။ ၶဝ်ထွမ်ႇ ဢဝ်ထမ်းတြႃးပဵၼ်ယႂ်ႇၼၼ်ႉၼႃႇ ယႃႇၼႃႇ သႃႇၵီႇဝၢင်ႇ ၸိူဝ်ႉၶိူဝ်းၽြႃးပဵၼ်ၸဝ်ႈၶဝ်ၼႆႉ ထၢင်ႇဝႃႈ ၵႂႃႇတွပ်ႇၵႂႃႇတႅၼ်းၵႂႃႇမၢင်ၼႆၵေႃႈ ဢမ်ႇပေႉယဝ်ႉ ယႃႇၼႃႇ။ ႁဵတ်းၸိူင်ႉၼၼ်ၼႃႇ လူၺ်ႈလုၵ်ႈဢွၼ်ႇတိုၵ်ႉၵိူတ်ႇဝႆႉ ဢဝ်ၶၢင်ႁိဝ်းၶိုၼ်ႈၽႃႉၵႂႃႇ ဢဝ်ႁွၵ်ႇလူင်းသဵပ်ႇ ဢဝ်လႅဝ်းၽတ်းႁဵတ်းၼႆၼၼ်ႉၼႃႇ ႁဵတ်းတီႈၵၼ်ၼႆႉ။ ၵမ်းၼၼ်ႉ ၸိူဝ်းမႃးၸိူဝ်ႉၶိူဝ်းသႃႇၵီႇဝၢင်ႇ ႁမ်ႉပေႃးမူၺ်ႉပေႃးႁၢႆၵႂႃႇဝႃႈၼႆ။ ဢၼ်ၼႆႉၼေႃႈ မႃႇၼတေႃးသ ဢၼ်ဢွၵ်ႇၼႂ်းႁူဝ်ၸႂ်ၼၼ်ႉ လီၵူဝ်တႄႉတႄႉ ပဵၼ်ၽေးပဵၼ်ၶဵၼ်လူင်းမႃး ႁမ်ႉပေႃးမူၺ်ႉတင်းၸိူဝ်ႉတင်းၶိူဝ်းၵေႃႈ မေႃပဵၼ် ၼႂ်းသၢင်ႈသေလၵ်းထၢၼ်ၼၼ်ႉၼႃႇၼႃႇ။ ဢၼ်ၸိူဝ်းၼႆႉၼႆႉ ၼႆဝႃႈ ႁဝ်းလူဝ်ႇဢဝ်သတိဢဝ်ၺၢၼ်ႇႁေ လူဝ်ႇမေႃထိင်းသိမ်း မၢၼ်ႈၶဝ်ဝႃႈ မႆႉၵသ ပျႃႉတၢင်းမီးလွင်ႈၼေႃႈ ပဵၼ်ယူႇၼႆဢႃႈ။ မိူဝ်ႈတီႈၸၢင်ႈၼႆႉ ဢမ်ႇၶိုင်ၶၢႆဢၼ်ၼၼ်ႉၼႃႇ ၵႂႃႇဢဝ်ၼမ်ႉသုၵ်ႈတီႈၼၼ်ႈပိူၼ်ႈၵူၺ်းၼေႃႈ။ ပေႃးဝႃႈ ဢၵျွင်းၶႂ်ႈၽၢၼ်ႇမႃးၵေႃႈ ႁဝ်းပိူၼ်ႈႁဝ်းလိုမ်းဝႆႉဝႃႈ လၢၵ်ႈၼၢၵ်ႈပိူၼ်ႈလိုမ်းဝႆႉႁေ ၶိုၼ်းမႃးဢဝ်မႃးၺႃးဢဝ်ၼႃႇ ၸိူဝ်းမႃးၺႃးၵေႃႈ တေပဵၼ်ပၼ်ႁႃၼႆၵေႃႈ ၵူၺ်းၼႃႇ ဢၵျွင်းတြႃးၼွင်ႉၼႆႉ ပေႃးဝႃႈမၼ်းထုၵ်ႇလူႉထုၵ်ႇလႅဝ်မႃးၼႆ ၽၢၼ်ႇမႃးၼႆ ၼေႃႈ ၽၢၼ်ႇမႃးၼႆ ပေႃးမႃးပဵၼ်မႃး ဢၵုသူဝ်ႇဝႃႈၼၼ်ႉၼႃႇ ဢၼ်ႁဝ်းၵႂႃႇႁဵတ်းတီႈပိူၼ်ႈၼႆႉ မၼ်းၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ မိူၼ်ၸိူင်ႉႁဝ်းၵႂႃႇယၵ်ႉသၢင်ႈမူၺ်ႉၼႃႇ ႁဝ်းၵႂႃႇႁူႇၼႃႈႁူႇတႃတေႃႇပိူၼ်ႈၵေႃႈ ဢၼ်ၼၼ်ႉၼၼ်ႉ ၶိုၼ်းႁူႇၼႃႈႁူႇတႃတေႃႇႁဝ်း။ ပေႃးႁဝ်းၵႂႃႇယုမ်ႉတေႃႇမၼ်း မၼ်းယုမ်ႉတေႃႇႁဝ်း ဢၼ်ၼႆႉၼၼ်ႉၼႃႇၼႃႇ ဢၼ်ၼႆႉၶႂ်ႈဝႃႈထိင်းလႄႈ။ မိူၼ်ၸိူင်ႉၼင်ႇၸဝ်ႈႁၼ်မႃး ၼႂ်းၽဵတ်ႉတႃႇပွင်ႇၼႃႇ ၼႂ်းဢွၼ်ႊလၢႆႊၼၼ်ႉ ပိူၼ်ႈလၢတ်ႈ ပိူၼ်ႈတၢင်ႇၶိုၼ်ႈမႃး ႁဵတ်းႁိုဝ်ၼႆ လုၵ်ႈဢွၼ်ႇ မႃးထၢမ်ပေႃႈၶဝ် ပေႃႈၶဝ်တူၺ်းလိဝ်ႇပႅတ်ႈတီႈၶၢၼ်း ဢၼ်ႁဝ်းဝႃႈ ဢႄႇၶၢင်ႇၶၢၼ်းၼၼ်ႉၼႃႇ ၼင်ႈၼႆတူၺ်းလိဝ်ႇ လုၵ်ႈၸၢႆးဢၼ်မၼ်းၼႆႉ ဢသၢၵ်ႈတိုၵ်ႉမီး 2-3 ၶူပ်ႇဢႃႈ ပေႃႈၼႆႉဝႃႈ ၵူၼ်းၼႆႉတေမီးလၢႆမဵဝ်းၼေႃႈ ၼႆဝႃႈ မႃးထၢမ်ပေႃႈၸိူင်ႉၼႆဝႃႈၼႆ။ ပေႃႈမၼ်းဝႃႈ ၼႆႉ လွင်ႈၵူၼ်းၼႆႉမႃးထၢမ်ၵေႃႈၼႆႉ တီႈပွင်ႇမၼ်းၼႆႉ ၼၵ်းဝႆႉဢၼ်ၼႆႉ ၵႂႃႇလိုၵ်ႉလမ်ၵမ်ႇၽီႇဝႆႉဢၼ်ၼႆႉ ၼႆဝႃႈ။ ပေႃႈၶဝ်ၼႆႉၼႃႇ မၼ်းတူၺ်းလိၵ်ႈတႃႇသေႇ မၼ်းဝူၼ်ႉ လွင်ႈၵူၼ်းၼႆႉမႃးထၢမ်ၵေႃႈ ၵူၼ်းၼႆႉမီးလၢႆမဵဝ်းၼေႃႈ ၼႆဝႃႈ။ ၼႂ်းလေႃးၵႃႉၼႆႉ ၵူၼ်းမီးလၢႆမဵဝ်းဝႃႈ မႃးထၢမ်ပေႃႈၶဝ် ပေႃႈၶဝ်ဝႃႈ ၵမ်းၼႆႉၶိုၼ်း ၸုင်ဢဝ်မိုဝ်းလုၵ်ႈမၼ်းႁေလႄႈ ၶဝ်ႈၵႂႃႇၼႂ်းၶၢၼ်းဢၼ်မႄႈၶဝ်ႁၢင်ႈၶိူင်ႈၼၼ်ႉ ၼႂ်းၶၢၼ်းဢၼ်မႄႈၶဝ်ႁၢင်ႈၶိူင်ႈ တီႈမီးမၢၼ်ႇၸမ်ႈမူင်ႈယႂ်ႇယႂ်ႇ ႁႂ်ႈတၢင်ႇဝႆႉၼႂ်းၸပွႆးၼႃႇ။ ပိူၼ်ႈႁဵတ်းၸိူင်ႉၼႆ ၵမ်းၼႆႉ ဢဝ်လုၵ်ႈမၼ်းၵႂႃႇၵႃႈၼၼ်ႉႁေ လုၵ်ႈၸၢႆးၼႆဝႃႈ ၼႆႉ ၵူၼ်းဢၼ်ၼႂ်းမၢၼ်ႇၸမ်ႈမီးမဵဝ်းၼႆႉ ၼႆဝႃႈၼႃႇ။ ၵူၼ်းၼႂ်းပႅၵ်ႉၵတိၼႃႇ မဵဝ်းဢၼ်ႁွႆႈဝႆႉၵႄႈၽၢင် ဢၼ်ၼၼ်ႉမၼ်းႁၢင်ႈၼႆႉ ၼႆႉ လုၵ်ႈၸၢႆးၼႆႉ ၵူၼ်းမဵဝ်းဢၼ်မီးၼႂ်းပႅၵ်ႉၵတိၼၼ်ႉ ပၵ်းယဵမ်ႈဝၼ်းႁၢင်ႈပဵၼ်မဵဝ်းၼႆဝႃႈ။ ၼႂ်းလေႃးၵႃႉၼႆႉ မီးၵူၼ်းသွင်မဵဝ်းဝႆႉ မၼ်းဝႃႈၼႆဝႃႈ။ ပေႃႈမၼ်းဝႃႈၼႃႇ ၼႆႉႁဝ်းတူၺ်းၼႂ်းဢွၼ်ႊလၢႆႊ ပိူၼ်ႈတၢင်ႇၶိုၼ်ႈမႃးၼေႃႈ။ ၵူၼ်းဢၼ်မီးၼႂ်းပႅၵ်ႉၵတိတႄႉ မၼ်းဢဝ်ၵူၼ်းတၢင်းၼွၵ်ႈပဵၼ်ယႂ်ႇ ၼႆဝႃႈၼၼ်ၼႃႇ။ ပိူၼ်ႈယုမ်ႉတေႃႇမၼ်းၵေႃႈယဝ်ႉ ပိူၼ်ႈႁူၼႃႈႁူတႃတေႃႇမၼ်းၵေႃႈယဝ်ႉ မၼ်းယူႇၶတ်းတီႈတီႈမိူၼ်ၼၼ်ၵူၺ်း ၼႆဝႃႈ။ မၼ်းတုမ်ႉတွပ်ႇသင် ၼႆဝႃႈ။ ၵူၼ်းဢၼ်မီးၼႂ်းပၵ်းယဵမ်ႈမၼ်းၼၼ်ႉ ၼႆဝႃႈၼေႃႈ။ သွင်ႁဵတ်းသင် မီးသင်မၼ်းယူႇၶတ်းတီႈတီႈၵူၺ်း ယုမ်ႉႁႂ်ႈမၼ်းႁဵတ်းၼၼ်ၵူၺ်း ၼႆၶႃႈၼႃႇ။ ဢၼ်မီးၼႂ်းမၢၼ်ႇၸမ်ႈတႄႉ ၼႆဝႃႈ ႁၢင်ႈၵူၼ်းဢၼ်မီးၼႂ်းမၢၼ်ႇၸမ်ႈတႄႉ ဢဝ်ၵူၼ်းတၢင်းၼွၵ်ႈပဵၼ်ယႂ်ႇ။ ပေႃးၵူၼ်းတၢင်းၼွၵ်ႈယုမ်ႉတေႃႇမၼ်းၵေႃႈ မၼ်းတေယုမ်ႉတေႃႇႁေ၊ ပေႃးၵူၼ်းတၢင်းၼွၵ်ႈႁူၼႃႈႁူတႃတေႃႇမၼ်းၵေႃႈ မၼ်းၵေႃႈတေႁူၼႃႈႁူတႃၼႆႁေ ဢဝ်ၵူၼ်းတၢင်းၼွၵ်ႈပဵၼ်ယႂ်ႇ ၼႆဝႃႈၼႃႇ။ ၵူၺ်းၼႃႇ လုၵ်ႈၸၢႆးဢိူၺ်း ၼႆႉ မႂ်းယႃႇပေယိူင်ႈၵူၼ်းဢၼ်မီးၼႂ်းမၢၼ်ႇၸမ်ႈၼၼ်ႉၼႃႇ ၼေႃႈ၊ ယိူင်ႈၵူၼ်းဢၼ်မီးၼႂ်းပၵ်းယိူင်ႈဝၼ်းလႄႈ ၼႆဝႃႈၼႆ။ ပိူၼ်ႈယုမ်ႉတေႃႇႁဝ်းၵေႃႈ ယူႇၶတ်းတီႈတီႈၵူၺ်း၊ ပိူၼ်ႈၸင်းႁဝ်းၵေႃႈ ၶတ်းတီႈ၊ ပိူၼ်ႈႁၵ်ႉႁဝ်းၵေႃႈ ၶတ်းတီႈတီႈၵူၺ်း ၼႆဝႃႈၼႃႇ။ မၼ်းပဵၼ်ပဵင်းလႅၵ်ႈလၢႆႈ မၼ်းၽွၵ်ႈပဵၼ် ၼႆဝႃႈ။ ၵူၼ်းဢၼ်မီးၼႂ်းမၢၼ်ႇၸမ်ႈတႄႉ ဢဝ်ၵူၼ်းတၢင်းၼွၵ်ႈပဵၼ်ယႂ်ႇၼၼ်ႉ၊ ၵူၼ်းတၢင်းၼွၵ်ႈၽွၵ်ႈပဵၼ်ၸိူင်ႉႁိုဝ် မၼ်းလႆႈၽွၵ်ႈပဵၼ်ၸိူင်ႉၼၼ်ၼႆ ၼေႃႈ။ မၼ်းသွၼ်လုၵ်ႈမၼ်းဝႃႈ ယႃႇပေယိူင်ႈၵူၼ်းၼႂ်းမၢၼ်ႇၸမ်ႈၼၼ်ႉ၊ ၵူၼ်းၼႂ်းမၢၼ်ႇၸမ်ႈၼၼ်ႉ မၼ်းဢဝ်ၵူၼ်းတၢင်းၼွၵ်ႈပဵၼ်ယႂ်ႇၼႆ ၼႆဝႃႈ ၸွင်ႇၸႂ်ႈ။ ၵူၼ်းတၢင်းၼွၵ်ႈႁိုဝ်တေႃႇမၼ်းၵေႃႈ မၼ်းလႆႈႁိုဝ်တေႃႇၸိူင်ႉၼၼ်ၵူၺ်းလႄႈၼၼ်ႉ။ ဝႃႈပဵၼ်ၸိူင်ႉၼႆၵေႃႈၼႆ ပေႃးႁဝ်းယိူင်ႈၵူၼ်းၼႂ်းမၢၼ်ႇၸမ်ႈၼႆ မၼ်းဢမ်ႇသၢင်ႈထုၵ်ႇ မၼ်းလီ၊ မၼ်းဢဝ်ၵူၼ်းတၢင်းၼွၵ်ႈပဵၼ်ယႂ်ႇ။ ႁဝ်းၸိူင်ႉၼႆၵေႃႈ ဢဝ်ပိူၼ်ႈပဵၼ်ယႂ်ႇ၊ ပေႃးပိူၼ်ႈလီတေႃႇႁဝ်း ႁဝ်းတေလီတေႃႇပိူၼ်ႈဢိူဝ်ႈ၊ ပေႃးပိူၼ်ႈလီတေႃႇႁဝ်းၵေႃႈ လူမ်ႈမၢင်ႇဢိူဝ်ႈ ၸိူင်ႉၼႆၼၼ်ႉၼႃႇ။ မိူၼ်ၸိူင်ႉမိူဝ်ႈႁဝ်းၵႂႃႇမိူင်းၼိူဝ် ပိူၼ်ႈၸေႃႇၵႃးႁဝ်း ပိူၼ်ႈမၢင်ႇႁဝ်းတၢႆၵေႃႉ ႁဝ်းလူမ်ႈမၢင်ႇပိူၼ်ႈတၢႆ 10 ၵေႃႉဢိူဝ်ႈ ၸိူင်ႉၼႆမႃးၼႃႇ။ ႁဝ်းၵႂႃႇမိူင်းၼိူဝ်ၶဝ်ဝႃႈၼၼ်ၼႆၼႃႇ၊ ပေႃးပိူၼ်ႈမၢင်ႇႁဝ်းတၢႆ 10 ၵေႃႉ ႁဝ်းလူမ်ႈမၢင်ႇပိူၼ်ႈတၢႆ 100 ၵေႃႉ၊ ပေႃးၵႂႃႇမၢင်ႇပိူၼ်ႈတၢႆ 100 ၵေႃႉ ပိူၼ်ႈၵေႃႈတေႁိုဝ် ၸွင်ႇပိူၼ်ႈတေလွၵ်ႇၵေႃႈဢမ်ႇၸႂ်ႈ။ ၼႆႉ ပိူၼ်ႈၵေႃႈမိူၼ်ႁဝ်းလူး၊ ပေႃးႁဝ်းၵႂႃႇဢဝ်ပိူၼ်ႈတၢႆၵေႃႉ ပိူၼ်ႈၵေႃႈလူမ်ႈမၢင်ႇႁဝ်းတၢႆ 10 ၵေႃႉ ႁဵတ်းၼႆမႃးႁဝ်းလႄႈ ႁဵတ်းၼၼ်ၼႆႉ ၽိတ်းၵၼ်ၼေႃႈၼႃႇ။ ၶဝ်ႈဝၢၼ်ႈဢွၵ်ႇဝၢၼ်ႈၵၼ်ၵူၺ်းၵေႃႈ ဢမ်ႇပၼ်လၵ်းၵၼ်ၼေႃႈလႄႈ မႃး ပေႃးမႃးပိူၼ်ႈမၢင်ႇၼႆၼႆႉ ဢလူဝ်း ၵမ်းၼၼ်ႉၸူၼ်မႃး တၢင်းၼႆႉ ပေႃးလႆႈၵႂႃႇသိုဝ်ႉႁဵတ်းဢဝ်ၵူၺ်းၼႆႉ ၼႆႉၼႃႇ ယင်းယိၼ်းမႃး ပီႈၸဝ်ႈၼၼ်ႉၼေႃႈ။ ပဵၼ်ၸိူင်ႉၼႆ မိူင်းၼိူဝ်ၼၼ်ႉ ႁဝ်းၵႂႃႇႁေႃးတြႃးပၼ်ၶဝ် ၵူၼ်းမိူင်းႁဝ်းတႄႉ ပိူၼ်ႈႁဵတ်းၸိူင်ႉၼႆ ၼေႃႈ မိူဝ်ႈလဵဝ် သၢင်ႈတႄႉ လွၼ်ႉၽိတ်းၵၼ်ဝႆႉ လွၼ်ႉၵေႃႈ ပွႆးၵႂႃႇလၢမ်းၽိတ်းၵၼ်ၵူၺ်းလႄႈ လွၼ်ႉဝၼ်းၼၼ်ႉ လွၼ်ႉဝၼ်းၼႆႉ သမ်ႉမႃးၵူၼ်းလူင်ပႃးမႃးလႄႈၵေႃႈမႆႈ မၢင်ၵၼ်ဢဝ်လႃႈ ၼႃႇ။ ပဵၼ်ၸိူင်ႉၼၼ်ဢဝ်လႄႈ ပေႃးႁဵတ်းၸိူင်ႉၼၼ်ဝႆႉ တၢင်းၼႆႉ လုၵ်ႉၼၼ်ႉလႄႈ တေလတ်းမႃးၼႂ်းဝၢၼ်ႈၶဝ်ၵေႃႈ ၸႂ်ႈဢဝ်လႄႈ ပဵၼ်ၽေးဢဝ်ၼႃႇ။ ၵမ်းၼၼ်ႉ ၸူၼ်မႃး လႆႈၽွၵ်ႈတၢင်းၸိူင်ႉၼၼ်ၵေႃႈ ၼႆႉ တႃႇတေၵႂႃႇၵၢတ်ႇၵႂႃႇၸႃႉ ယၢပ်ႇၸိူင်ႉၼၼ်ၼႃႇ။ ၸဝ်ႈၵႂႃႇၼၼ်ႉ ၵႂႃႇႁေႃးတြႃးပၼ်ၶဝ် မိူင်းႁဝ်းပိူၼ်ႈႁဵတ်းၸိူင်ႉၼႆ ၶဝ်ဝႃႈၼႆၼေႃႈ။ ၵမ်းၼၼ်ႉ ၸူၼ်မႃး လွၼ်ႉၽိတ်းၵၼ်ၼႆၵေႃႈ ႁွင်ႉမႃးၸႅတ်ႈတူၺ်း ၽႂ်ၽိတ်းၽႂ်ထုၵ်ႇ ၼေႃႈ။ လွၼ်ႉၵေႃႉၼႆႉၽိတ်းဢိူဝ်ႈ ပေႃးၽိတ်းပေႃးၼႆ လၢတ်ႈၼႄလွင်ႈၼႄတၢင်းမၼ်းၼႆႉ မႃးၽိတ်းဢိူဝ်ႈ တွင်းပၢၼ်ႇႁေလႄႈ ၼႆၼႃႇ။ ၵမ်းၼၼ်ႉ ၸူၼ်မႃး ၶႃႈမၢင်ႇဢၼ်တၢႆၼႆၵေႃႈ ၽႂ်ၽိတ်းၽႂ်ထုၵ်ႇၼႆ ၵူၼ်းလူင်ၼႆႉ ပိူၼ်ႈမႃးၸႅတ်ႈတူၺ်းထၢမ်တူၺ်း ဢၼ်ၽိတ်းၼၼ်ႉ တၢၼ်ႇယေႃႇၵေႃႈယေႃႇႁေ တၢၼ်ႇဢဝ်ပႅတ်ႈၵေႃႈဢဝ်ပႅတ်ႈႁေ မွၵ်ႈၼႆႉၵူၺ်း။ ပေႃးႁဵတ်းၸိူင်ႉၼၼ် ပေႃးၼႆ တၢၼ်ႇတၢႆ ဢၼ်ႁူဝ်ပၢၵ်ႇႁူဝ်ႁဵင် မၼ်းၵေႃႈတၢႆၵေႃႉဝႆႉလႄႈ ၼႆဝႃႈၼေႃႈ။ ပဵၼ်ၸိူင်ႉၼႆၼႆႉ ၸႂ်ႈလူး မိူင်းသူၼႆႉ ပေႃးပိူၼ်ႈဢဝ်ႁဝ်းတၢႆၵေႃႉ ႁဝ်းလူဝ်ႇမၢင်ႇတၢႆပိူၼ်ႈ 10 ၵေႃႉ ႁဵတ်းၼႆမႃးလႄႈ ပေႃးၵႂႃႇမၢင်ႇတၢႆပိူၼ်ႈ 10 ၵေႃႉ ပေႃးၼႆ ပေႃးပိူၼ်ႈၵေႃႈတေမၢင်ႇႁဝ်းၸိူင်ႉၼၼ်ၵေႃႈ ၼႆႉ ပေႃးပဵၼ်ၸိူင်ႉၼႆ မိူၼ်ၸိူင်ႉၵူၼ်းၽႆးၶိုၼ်ႈၾႃႉ မၼ်းႁႃတီႈသုတ်းတီႈဝၢႆး ဢမ်ႇမီးလူး ယၢၼ်သူၼႆႉ ၶဵၼ်ဢွၵ်ႇၽေးဝႃႈၼႆ ၼႆႉ ပိူၼ်ႈႁဵတ်းၸိူင်ႉၼၼ်ၵူၺ်း။ ၶႃႈ ပေႃးၽိူဝ်ႇဝႃႈၼၼ်ၼေႃႈ ၵေႃႈမႆႈ ၵၢင်ၶမ်ႈမႃး ႁဝ်းၵုမ်းၶဝ်ႈၵၼ်ၼၼ်ႉၼႃႇ ၼႃႇ ၶဝ်ဝႃႈမႃးၵိၼ်ၶဝ်ႈၼႆဝႃႈ ၵွၼ်ႇၼင်ႈႁႂ်ႈတင်းလဝ်ႈတင်းသင် ႁဝ်းၵုမ်းၵၼ်မႃးၼၼ်ႉၼႃႇ ၵုမ်းၵၼ်မႃး ၼၼ်ႉၵႂႃႇ သူတႄႉသူၸွမ်းၸဝ်ႈသိတ်ႉထၢတ်ႈဢူၺ်း ၼႆဝႃႈ ႁဝ်းၸွမ်းၸဝ်ႈယႃႇႁူႉလႃႇၵူၺ်းၼႆ ၼႆဝႃႈၼႃႇ။ တၢင်းဝႃႈၶဝ်ၵေႃႈ ပေႃးမဝ်လဝ်ႈမႃး ဝႃႈၵူႈမဵဝ်းၶဝ်ၼႃႇ လူႉတူဝ်လဵဝ် ႁဝ်းၸွမ်းၸဝ်ႈသိတ်ႉထၢတ်ႈဝႃႈ ၸဝ်ႈသိတ်ႉထၢတ်ႈတႄႉ ၸႂ်ၵူၼ်းလူင်ၼၼ်ႉၼႃႇ ၸႂ်ႈၼႃႇ ၸႂ်ၵူၼ်းလူင်ၼၼ်ႉၼႃႇၼေႃႈ မၼ်းယိူၼ်ႉလႆႈၼၼ်ႉၼႃႇၼႃႇ။ ၽွင်းၼႆႉ ၸွမ်းၸဝ်ႈ ယႃႇႁူႉလႃႇ ၵူၺ်းဢေႃႈ ယႃႇႁူႉလႃႇ လုၵ်ႈဢွၼ်ႇၼႃႇ ပေႃးမၢင်ၶႂ်ႈမၢင် မၼ်းၵေႃႈ ဢမ်ႇႁဵတ်းၼႆဝႃႈ မၼ်းလႆႈ ယႃႇပေႁဵတ်းၸိူင်ႉၼၼ်ၼႆ။ ဢၼ်ၼႆႉ လၢႆးၽိတ်းဢိူဝ်ႈ ပိူၼ်ႈႁဵတ်းၼၼ် ၵႄႈလိတ်ႈၵူၺ်း ပၼ်ႁႃၼႆႉ လၢတ်ႈၼႄၶဝ်ၸိူင်ႉၼၼ်ၼႃႇ။ ဢၼ်ၼႆႉ သူးတွင်းဝႆႉၼႆႉ လႆႈၵႂႃႇႁေႃးတြႃးပၼ်ၵေႃႈ မိူဝ်ႈၵွၼ်ႇၸႃႉတႄႉၼေႃႈၼႆႉ ထိုင်မႃးမိူင်းႁဝ်းလႆႈလၢႆဝၼ်းၵူၺ်း မိူဝ်ႈႁဝ်းႁေႃးတြႃးတႆးၼိူဝ်ႁဝ်းၵေႃႈလႆႈ မိူဝ်ႈၵွၼ်ႇႁဵတ်းဝႃႈ မၼ်းၼႆႉ ၸႂ်ၽၢႆၼႃႇ ႁဵတ်းဝႃႈၼႃႇ။ မိူဝ်ႈတႄႇၸႃႉၵႂႃႇၵေႃႈ မႃးႁူႉၵႂၢမ်းၶဝ် ၼေႃႈ လၢတ်ႈၵႂၢမ်းၶဝ် ဢမ်ႇၶဝ်ႈၵၼ်။ မႃး မိူဝ်ႈလွင်ႈတႆးတိူဝ်ႉၼႃႇၵေႃႈ ဢမ်ႇထွမ်ႇၸူဝ်ႈ၊ သူၵေႃႈ လွင်ႈတႆးၼိူဝ်ၵေႃႈ ဢမ်ႇထွမ်ႇၸူဝ်ႈၼေႃႈ။ မိူဝ်ႈတႄႇၸႃႉၵႂႃႇၼေႃႈ လၢတ်ႈတေႃႇၵၼ် မၼ်းပွင်ႇၼၼ်ႉၼႃႇၼေႃႈ။ ဝႆႉႁေ ၶႂ်ႈဝႃႈၼၼ် ၶႂ်ႈၸႂ်ၼေႃႈ။ ဢၼ်ၼႆႉပဵၼ်သၢၵ်ႈသေႇလၵ်းထၢၼ်မၼ်း လၢတ်ႈၼႄႁႂ်ႈတၵႃႇႁဝ်းၶဝ်ပွင်ႇၸႂ်ၼႃႇ။ မၢင်မဵဝ်းၼႆႉ မၼ်းဢွၵ်ႇမႃးၼႂ်းႁူဝ်ၸႂ်ႁဝ်းၼၼ်ႉၼႆႉ ႁဝ်းလူဝ်ႇဢဝ်သတိႁဝ်း ၺၢၼ်ႇပိင်ႇၺႃႇႁဝ်းႁေ ၼေႃႈ ႁႄႉဢဝ် ႁၢမ်ႈဢဝ် ထိင်းဢဝ် ႁင်းႁဝ်း ထိင်းပရိၵ်ႈမၼ်း ၼေႃႈ။ ပေႃးဢမ်ႇႁဵတ်းၼၼ် ပေႃးၼႆ မိူၼ်ၸိူင်ႉၶိူဝ်းသႃႇၵီႇဝၢင်ႇၶဝ်ႁႃႉ မိူၼ်ၸိူင်ႉပီႈၼွင်ႉမိူင်းၼိူဝ်ၶဝ်ႁႃႉ ဢမ်ႇတၼ်းပဵၼ်ပဵၼ်ၼၼ်ႉၼႃႇ ၶဵၼ်ၼွင်ႉၸိူဝ်းၼႆႉၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းလီၼၼ်ႉၼႃႇ။ မိူင်းၵူၼ်းႁဝ်းၼႆႉၼေႃႈ ထွမ်ႇၵႂၢမ်းၽြႃးၼႆႉ ၽြႃးပဵၼ်ၸဝ်ႈဝႃႈ ယိူၼ်ႉလႆႈပဵၼ်တႅင်ႈၶမ်း ဢမ်ႇယိူၼ်ႉလႆႈပဵၼ်လမ်းမႆႉ။ တႅင်ႈၶမ်းလႄႈလမ်းမႆႉၼႆႉ ၵႂႃႇၵၼ်ၼေႃႈ ၵႃႈၶၼ်မၼ်း ၽႃႉလႄႈလဵၼ်ႁဝ်း ၼႆႉၼႃႇ။ ပေႃးဝႃႈ တေမီးၵႃႈမီးၶၼ် မၼ်းလႆႈတႄႉယိူၼ်ႉ ၼႆႉၼႃႇ။ ယိူၼ်ႉဢဝ်လႄႈ ယိူၼ်ႉဢဝ်လႄႈ ပိူၼ်ႈၸေႃႇၵႃႈႁဝ်းၼႆႉ တႃႇၵေႃႈ မိူၼ်ၸိူင်ႉ ယႃႇပေၵႂႃႇယိူင်ႈၵူၼ်းၼႂ်းပၵ်း ၼႂ်းမၢၼ်ႇၸမ်ၼၼ်ႉ ၼႆႉၼႃႇ။ ပေႃးပိူၼ်ႈလီတေႃႇႁဝ်း ႁဝ်းလူဝ်ႇလီ၊ ပေႃးပိူၼ်ႈႁၢႆႉတေႃႇႁဝ်း လူဝ်ႇႁၢႆႉ ၼႆတႄႉ မၼ်းယဝ်ႉလႆႈလူး ပေႃးမဵဝ်းၼၼ်ႉ ၼႆႉၼႃႇ။ ၸိူင်ႉပီႈၼွင်ႉမိူင်းၼိူဝ်ၶဝ်ၼႆႉတႄႉ ဢူႈ မိူၼ်ၵွၼ်းၽႆးၶိုၼ်ႈၽႃႉ ပေႃးတူၺ်းၸိူင်းၶႄႇဝႃႈ သင်ဝႃႈၸိူင်ႉၼၼ် ႁဵတ်းၼၼ်ႁိုဝ်ၼႃႇ။ ၵေႃႈမၢင်ၵေႃႈ ပဵၼ်ၽုင်ပဵၼ်ၽုင်ဢႃႈ ဢၼ်ၶိူဝ်းဢၼ်တၢင်းၼႆႉ မၢင်ၶိူဝ်းၼၢင်းမုၼ်း ၶိူဝ်းၼၢင်းမုၼ်း မၢင်ၶိူဝ်းတၢင်းၼႆႉ ႁဵတ်းၼႆလႄႈ ႁၢမ်းၵၼ်ၼႆႉ ဢၼ်ႁူပၢၵ်ႇမၼ်းတၢႆၵေႃႈ ဢမ်ႇယဝ်ႉလူင်ၼၼ်ႉ ပၼ်ႁႃၼၼ်ႉ ႁဵတ်းၼႆ ၽိတ်းၵၼ်တိၵ်းတိၵ်းၵေႃႈလႄႈၼႃႇ။ ဢၼ်ၼႆႉလီၵူဝ်ၼႆႉ ဢၼ်မိူၼ်ၸိူင်ႉလုင်းမိူဝ်ႈၵႆႈ မၼ်းသွၼ်လုၵ်ႈမၼ်း ယႃႇပေယိူင်ႈၵူၼ်းဢၼ်မီးၼႂ်းမၢၼ်ႇၸမ်ၼႃႇ မႃးယိူင်ႈၵူၼ်းဢၼ်မီးၼႂ်းပၵ်းယိူင်ႈမၼ်းၼႆဝႃႈၼႆၼႃႇ။ ၼၼ်ႉလႄႈ မေႃၽေႃးပျႃးၼႆႉ ၸွင်ႇၸႂ်ႈ။ ၼၼ်ႉလႄႈ ႁဝ်းလူဝ်ႇႁဵတ်းၸိူင်ႉၼၼ်ၼႃႇ။ ပိူၼ်ႈလီတေႃႇႁဝ်းၵေႃႈယဝ်ႉ ပိူၼ်ႈႁၢႆႉတေႃႇႁဝ်းၵေႃႈယဝ်ႉ ႁဝ်းလူဝ်ႇလီၼၼ်ႉၼႃႇ ၼႆႉၼႃႇ။ ပဵၼ်ၼႆၵေႃႈ ႁဝ်းလူဝ်ႇလီၼႆႉ ဢဝ်သတိဝီႇရိယ ၺၢၼ်ႇပိင်ႇၺႃႇ ၵႅမ်တူဝ် ယႃႇလႄႈ ထိင်းၼၢင်းၽႂ်ႁင်းမၼ်း တေႃးသၼႆႉ ၶဵၼ်ၼမ်ၵေႃႉၸမ်ၸႂ်ၸၢင်ႈပၢႆႈ ၼႆၵေႃႈ ပိူၼ်ႈပူၼ်ႉလၢတ်ႈၼႄယူႇယဝ်ႉၼႆႉ ၼင်ႇႁိုဝ်ၶဵၼ်တေဢမ်ႇမႃးၼၼ်ႉၼႆႉ ႁဝ်းလူဝ်ႇဢဝ်သတိ ထိင်းသိမ်းႁင်းၽႂ်ႁင်းမၼ်းသေလႄႈ ႁႂ်ႈပေႃးလႆႈလီလႆႈပဵၼ် ၵတ်းယဵၼ်ၶျၢမ်းသႃႇ သၼ်ႇၼႆႉသၼ်ႇၼႃႇ တေႃႇပေႃးၶဝ်ႈမႃးၶဝ်ႈၽူႈၶဝ်ႈၼိပ်ႉပၢၼ်ႇ ယႃႇႁၢင်ႉယႃႇႁၢၼ် ယႃႇၵၢတ်ႈယႃႇၵၢင်ႉ တင်းသဵင်ႈသေၵမ်းလူၺ်ႈတႃႉၼေႃႈ။